သႃႇထု သႃႇထု။ ဢၼ်ၼႆႉ ၽြႃးတေႇဝတိၸဝ်ႈ ၽုင်းဢဝ်သဵင်ႈၵၼ် ဢိတ်ႉသထၼ်ႇ ဢၼ်ငၢမ်းငဝ်း တင်းၸိူဝ်း တင်းမိူဝ်ႈလဵင်ႉသဵင်ႈ ၸိူဝ်းၼႆႉ ၸူဝ်ႈၶူဝ်းသပႃႇဢူဝ်ႇ တြႃးၶမ်းၽြႃးသဵင်ႈ တြႃးၸိူဝ်းၶဝ် ၸိူဝ်းပရိပုၼ်ႇ ၸိူဝ်းပတ်ႉၸၼ်ႇ ၸိူဝ်းၼၼ်ႉ တႃႇၼၼ်ႉ ပိတ်ႉၸုပၼ်ႇ ဢၽိထမ်ႇမၵျၢမ်း ၶမ်းၶႅၼ်းတေႃႇ ၸဝ်ႈသွၼ်ယွမ်း ဢၽိထမ်ႇမ တေႇသၼေႃး ပၼ်ႇသူဝ်ႇ ယၢၼ်ႇပူၼ်ႉတၢင်းယၢပ်ႇ ၸိုင်ႁဝ်းၶႃႈ ပေႃးလႆႈထိုင် ၶဝ်ႈထိုင် မၵ်ႉၸိၵ်ႉၵႃႇ သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး ဢၼတ်ႉတဝႃႇတိၼေႃး ၵေႃးတမေႃး သမၼသ်ႉသ။ တသ်ႉသ ၽၵဝတေႃး ၸဝ်ႈၽူႈမီးမုၼ်ႁူၵ်းပႃး တဵမ်လီမႃးယဝ်ႉလႄႈ ဢရႁတေႃး ၸႂ်ႉဢရႁတမၵ်ႉ ၽႃႇသတ်ႉတပႅတ်ႈၵိလေႇသႃႇ ဢၼတ်ႉတဝႃႇတိၼေႃး ၵေႃးတမေႃး ပၢႆးသင်ႇပၢႆးသွၼ် ၶွင်ၶုၼ်ၶမ်း ပုတ်ႉထၶမ်း ၽြႃးပဵၼ်ၸဝ်ႈ ၵေႃးတမ ပဵၼ်ဢၼတ်ႉတဝႃႇတ သမၼသ်ႉသ ၸဝ်ႈႁဝ်း ၵူပ်ႉၼွမ်းၼွမ်းဝႆႈ ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ တီႈၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ၶႃႈႁဝ်း ၼူပ်ႉၼွမ်းဝႆႈထိုင် ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃး ဝႆႈသႃထိုင် ၸဝ်ႈပီႈၸဝ်ႈသၢဝ်ၶဝ် ၵူႈၸဝ်ႈၵူႈပႃး ယဝ်ႉၵေႃႈ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် မႂ်ႇသုင် ထိုင်ပေႃႈမႄႈဢွၵ်ႇတၵႃႇ သတ်ႉထႃးႁဝ်းၶဝ် ဝၢၼ်ႈလၵ်း ဢိူင်ႇၼွင်သွမ်း ဝဵင်းၵေးသီး မိူင်းတႆးပွတ်းၸၢၼ်း။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2122၊ ပီၵေႃးၸႃႇ 1387 ၶု၊ လိူၼ်ၸဵင်လွင်ႈမႃး ဝႃႈလႆႈယူႇ 11 ၶမ်ႈ၊ ပဵၼ်ၶၢဝ်းယၢမ်း ရတီႇဢုတု ၶၢဝ်းယၢမ်းၼၢဝ်၊ ယဝ်ႉၵေႃႈ ပီၶရိတ်ႉ ဝၼ်းထီႉ 15 လိူၼ် 12 ပီ 2025 ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းမင်ႇၵလႃႇလီ ဝၼ်းမင်ႇၵလႃႇမျၢတ်ႈ တီႈဢၼ်ႁဝ်းႁႃးလႆႈမႃးဢွၼ်ၵၼ် လူႇတၢၼ်း ၵၢပ်ႈၶဝ်ႈသွမ်း ၽၵ်းသွမ်း ယဝ်ႉၵေႃႈ ႁဝ်းတေလႆႈမႃးတူၺ်းဢွင်ႈတီႈ ဢၼ်ႁဝ်းတေလႆႈမႃးတႄႇ ၸေႇတီႇၵွင်းမူး တီႈတေလႆႈပဵၼ်တီႈဢၼ်ႁဝ်း ၵူဝ်းၵႂႃႇယုမ်ႇယမ် ပဵၼ်တီႈဢၼ်ပိုင်ႈတၢင်းၸႂ်ႁဝ်း ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ တီႈဝၢၼ်ႈလၵ်းႁဝ်း ဢိူင်ႇၼွင်သွမ်းၼေႃႈ မိူင်းတႆးပွတ်းၸၢၼ်းႁဝ်းၼႆႉၼႆႉၵေႃႈ ႁဝ်းဢွၼ်ၵၼ် ၸဝ်ႈသြႃႇၶဝ် ၵူႈၸဝ်ႈၵူႈပႃး ယဝ်ႉၵေႃႈ လႆႈမႃးႁွတ်ႈၸွတ်ႇထိုင်တီႈၼႆႈၼႆႉၵေႃႈ ပဵၼ်ဝၼ်းမင်ႇၵလႃႇလီ ဝၼ်းမင်ႇၵလႃႇမျၢတ်ႈ ဝႃႈၸိူင်ႉၼၼ်ယဝ်ႉလႄႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈမႃးသႃႇထု ဢၼုမေႃးတၼႃႇ လႆႈမႃးႁေႃးထမ်ႇမတြႃးပၼ် ဢိတ်းဢွၼ်ႇတွၼ်ႈၼိုင်ႈ ၼင်ႇလႄႈ ပေႃးတေပဵၼ်ႁႅင်းဢူၵ်းႁႅင်းၸႂ် ပုၼ်ႈတႃႇတၵႃႇႁဝ်းၶဝ် တေလႆႈႁဵတ်းလႆႈတႄႇလႆႈသၢင်ႈ ႁႂ်ႈမၼ်းပေႃးယဝ်ႉတူဝ်ႈလီငၢမ်းၵႂႃႇ ႁဝ်းမႃးပဵၼ်ဝၼ်းတီႈလိူၵ်ႈတီႈလိူၵ်ႈတၢင်းမၼ်း ၵွပ်ႈပိူဝ်ႈမိူဝ်ႈၸဝ်ႉႁဝ်းလႆႈမႃးတူၺ်း ဢွင်ႈတီႈ ဢၼ်ႁဝ်းတေႁဵတ်းၸေႇတီႇၵွင်းမူးၼႆႉၼႆႉ ပေႃးဝႃႈၵမ်ႈၼမ်ၼႆႉ ႁဝ်းလႆႈဢႅဝ်ႇမႃးတၢင်းပွတ်းဢွၵ်ႇၶူင်း မိူၼ်ၼင်ႇတၢင်းပေႃႈၶူးဝႃး ပေႃႈသိၼ်ထမ်းႁဝ်းၶဝ် လႄႈ တၢင်းပွတ်းဢွၵ်ႇၶူင်း တၢင်းမိူင်းထႆးၼႆႉၵေႃႈ ၵမ်ႈၼမ်ၼၼ်ႉ ၸေႇတီႇၼႆႉ ပိူၼ်ႈၵႆႉႁဵတ်းတၢင်းလင်ဝိႁၢၼ်ၼေႃႈ၊ တၢင်းၼႃႈၼႆႉ ပိူၼ်ႈၵႆႉႁဵတ်း။ ယဝ်ႉၵေႃႈ တီႈဢၼ်ႁဝ်းဢၢင်ႈတေႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းတႅမ်ႇၼႃႇ။ ပေႃးပဵၼ်ၼၼ်ၼႆ ႁဝ်းသမ်ႉတေယူႇသုင်ၼိူဝ်ၼႆၵေႃႈ ဢမ်ႇပေႃးၶႂ်ႈၶႅမ်ႉ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ၸိူင်ႉၼၼ်ၼေႃႈ။ ႁဝ်းၵေႃႈ မိူဝ်းလိူၵ်ႈတူၺ်းတၢင်းၼိူဝ်ၵုင်းပုၼ်ႉၼႃႇ။ ဢၼ်ၼၼ်ႉတႄႉၵေႃႈ သမ်ႉၶိုၼ်းဢုပ်ႇဢူဝ်းၵၼ်တူၺ်း သင်ဝႃႈမၼ်းသၢင်ႇထုၵ်ႇယူႇ ထုၵ်ႇလီႁဵတ်းတီႈၼၼ်ႈလႆႈယူႇ ဢၼ်ၼႆႉၵေႃႈ မၼ်းမီးတီႈၼႃႈတီႈ ဢၼ်ၸဝ်ႈတီႈ ၸဝ်ႈသူၼ်ၼေႃႈ တေလႆႈႁဵတ်းၸိူင်ႉၼႆၵေႃႈ ၸဝ်ႈဝၢၼ်ႈၸဝ်ႈၶူင်ႇႁဝ်းၶဝ် တၵႃႇႁဝ်းၶဝ်ၼႆႉၵေႃႈ ၽွမ်ႉႁႂ်ႈလႆႈ ဢုပ်ႇၵၼ်ၸၢမ်းတူၺ်း လိူၵ်ႈမၼ်းတႄႉၵေႃႈ တီႈမၼ်းတႄႉ ႁဝ်းၵေႃႈလိူၵ်ႈဝႆႉတၢင်းၼိူဝ်ဢႃႈ။ ယဝ်ႉ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းလႆႈၽိတ်ႈပၢင်းဢဝ် ထၢတ်ႈတေႃႇၸဝ်ႈရႁၢၼ်းတႃႇၶဝ် မႃးၼႂ်းဝၼ်းမိူဝ်ႈၼႆႉ ဢၼ်မီးၼႂ်းဢုပ်ႉ တွင်းၸေႇတီႇ ဢၼ်တီႈပိူၼ်ႈႁဵတ်းမႃးၼႂ်းမိူင်းမၢၼ်ႈၼၼ်ႉ ႁဝ်းလႆႈထၢတ်ႈတေႃႇၸဝ်ႈရႁၢၼ်းတႃႇၶဝ် တၢင်းမိူင်းတႆးပွတ်းၸၢၼ်း တၢင်းတွင်ႇၵျီးၼၼ်ႉၼႆႉၵေႃႈ ႁဝ်းလႆႈၽိတ်ႈပၢင်းမႃးဝၼ်းမိူဝ်ႈၼႆႉ။ ယဝ်ႉၵေႃႈ ဢွင်ႈလိၼ် ဢၼ်ထွတ်ႈမျၢတ်ႈ တီႈၽြႃးပဵၼ်ၸဝ်ႈႁဝ်း ၵိူတ်ႇလႄႈသင် တီႈၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇလႄႈသင် တီႈၽြႃးပဵၼ်ၸဝ်ႈႁဝ်း ႁေႃးထမ်ႇမသဵတ်ႈၸႃႇလႄႈသင် တီႈၽြႃးပဵၼ်ၸဝ်ႈႁဝ်း ဢဝ်ပရိၼိပ်ႉပၢၼ်ႇၼၼ်ႉလႄႈသင် ဢၼ်ၼႆႉၵေႃႈ ႁဝ်းဢဝ်ႁဵတ်းပဵၼ်ၽိရမႄႇ ႁဵတ်းပဵၼ်ပုၼ်ႈၽိရမႄႇလႄႈ ႁဵတ်းပဵၼ်ၵွၼ်ႈဝႆႉ။ ဢၼ်ၼႆႉၵေႃႈ ပေႃးထိုင်ဝၼ်းမၼ်းမႃးၼႆႉၵေႃႈ ႁဝ်းၵေႃႈဢဝ်ထမ်ႇမၼႃႇ ၵွပ်ႈပိူဝ်ႈမၼ်းပဵၼ်ဢွင်ႈတီႈၽြႃးပဵၼ်ၸဝ်ႈႁဝ်း ၵူႈသူႇသူႇ ၼႂ်းၽြႃးပဵၼ်ၸဝ်ႈ 55 ပႃးၼႆႉ ဢဝ်တင်ႈတႄႇ ၽြႃးပဵၼ်ၸဝ်ႈၵၵုသၼ်ႇ ၵေႃးတၵၼ်ႇ ၵတ်ႉသပ ၽြႃးပဵၼ်ၸဝ်ႈၵေႃးတမ ဝၢႆးသေတၢင်းၼႃႈမႃးၼႆႉ ၽြႃးပဵၼ်ၸဝ်ႈဢရိယမဵတ်ႉတႆႇၼႆႉ တေလႆႈမႃးၵိူတ်ႇဢွင်ႈတီႈ တီႈမိူင်းဢိၼ်ႇတိယ ၵူႈၸဝ်ႈၵူႈသူၵူႈပႃး။ ၵွပ်ႈပိူဝ်ႈၼၼ်ၼႆလႄႈ ဢွင်ႈတီႈဢၼ်ၽွတ်ႈဢၼ်မျၢတ်ႈၼႆႉၵေႃႈ ၼင်ႇႁိုဝ်လႄႈ ပေႃးတေမႃးတူၵ်းယူႇၼႂ်းဝၢၼ်ႈၼႂ်းၶူင်ႇ ၼႂ်းဝၢၼ်ႈၼႂ်းမိူင်းႁဝ်း ၼင်ႇႁိုဝ်လႄႈ ဝၢၼ်ႈႁဝ်း ပီႈၼွင်ႉၸိူဝ်ႉၶိူဝ်းႁဝ်း သႃႇသၼႃႇ ၽႃႇသႃႇ လိၵ်ႈလၢႆးႁဝ်း ပေႃးတေၶိုၼ်ႈယႂ်ႇမႂ်ႇသုင် ၼႆၵေႃႈ ႁဝ်းၵေႃႈဢွၼ်ၵၼ်ႁဵတ်းၵၢၼ်လီၵွင်းမူးၵုသူဝ်ႇၼႆႉၼႃႇၼေႃႈ။ ၵၢၼ်လီၵုသူဝ်ႇ ၶိုဝ်းမၼ်းပေႃးၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆၵေႃႈ လႆႈဝႃႈ ၼႂ်းဝၼ်းမိူဝ်ႈၼႆႉၼႆႉ ပဵၼ်ဝၼ်းမင်ႇၵလႃႇလီ ဝၼ်းမင်ႇၵလႃႇမျၢတ်ႈတႄႉတႄႉၼႃႇၼႃႇၼႆလႄႈ ဢၼ်ႁဝ်းလႆႈဢွၼ်ၽိတ်ႈပၢင်းမႃး တၢတ်ႈတေႃႇၽြႃးပဵၼ်ၸဝ်ႈၼႆလႄႈ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ပေႃးတေပဵၼ်ႁႅင်းတူဝ်ႁႅင်းၸႂ်ၼၼ်ႉ တၵႃႇႁဝ်းၶဝ် မီးသေတၼႃႇၸိုၼ်ႈပွတ်ႇၶၢဝ်သႂ် လႄႈ မႃးဢွၼ်ၵၼ် တေလႆႈတႄႇသၢင်ႈၵွင်းမူးၵႂႃႇ။ ၵွပ်ႈပိူဝ်ႈၼၼ်ၼႆလႄႈ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၼႂ်းၵွင်းမူးၼႆႉ မၼ်းပဵၼ်ႁိုဝ်မီးႁိုဝ်ဝႆႉ။ ၵွပ်ႈပိူဝ်ႈ ၵွင်းမူးဢၼ်ဝႃႈၼႆႉ ပိူၼ်ႈႁွင်ႉဝႃႈ ထမ်ႇမ ထမ်ႇမထႃႇတု။ ပေႃးတေဝႃႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၽွင်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ ထမ်ႇမထႃႇတု သမ္မႃႇသမ်ႇပုတ်ႉထ။ ၽြႃးပဵၼ်ၸဝ်ႈၼႆႉ မၼ်းမီးတင်းမူတ်းယူႇသၢမ်သူႇၼႃႇ။ ၵိလေႇသႃႇၼိရေႃးထ သမ္မႃႇသမ်ႇပုတ်ႉထ၊ ၶၼ်ႇထႃႇၼိရေႃးထ သမ္မႃႇသမ်ႇပုတ်ႉထ။ ၼႂ်းၵိလေႇသႃႇ သမ္မႃႇသမ်ႇပုတ်ႉထလႄႈ ၶၼ်ႇထႃႇ သမ္မႃႇသမ်ႇပုတ်ႉထၼၼ်ႉ ႁဝ်းၵေႃႈဢမ်ႇလႆႈထူပ်းၺႃး။ ၶၢဝ်းယၢမ်းၽွင်းယၢမ်းလဵဝ်ၼႆႉ ႁဝ်းလႆႈမႃးထူပ်းၺႃး ထမ်ႇမထႃႇတု သမ္မႃႇသမ်ႇပုတ်ႉထ။ ထမ်ႇမဢၼ်ဝႃႈၼၼ်ႉၼႆႉ ၶေႃႈသင်ႇၵႂၢမ်းသွၼ် ၼႂ်းပိတၵၢတ်ႈသၢမ်ၵွင် ဢၽိထမ်ႇမႃႇ 42,000၊ သုတ်ႉတၼ်ႇ 21,000၊ ဝိၼယ 21,000။ ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84,000။ မိူၼ်ၼင်ႇၸဝ်ႈသြႃႇႁဝ်းၶဝ် မိူင်းၼၢင်း လႆႈဢွၼ်ပိုတ်ႇပရိယတ်ႉတိ သႃႇသၼပတိ ၵပ်းၵၢႆႇလူၺ်ႈလွင်ႈပရိယတ်ႉၼၼ်ႉၼႆၵေႃႈ ဢၼ်ၼႆႉ ႁဵၼ်းႁူႉဢဝ်လွင်ႈပၢႆးမေႃပိင်ႇၺႃႇ တၢင်းႁူႉတၢင်းမေႃ ၽြႃးပဵၼ်ၸဝ်ႈႁဝ်း ၼႂ်းၶၢဝ်းတၢင်းဝႃႇ 45 ဝႃႇ လုမ်းလုမ်းၼၼ်ႉ ၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃးဝႆႉယူႇ တင်းမူတ်းတင်းသဵင်ႈၼႆႉ မီးယူႇ 84,000။ ၼႂ်း 84,000 ၼႆႉၵေႃႈ ပိူဝ်ႈၸဝ်ႈသၢင်ႇၸဝ်ႈၸၢင်းႁဝ်းၶဝ် လႆႈႁဵၼ်းဢဝ်ပရိယတ်ႉလႄႈ လႆႈႁဵၼ်းဢုမ်သူပ်းလႄႈသင် ပိူၼ်ႈလႆႈတႅမ်ႈဝႆႉ ၼႂ်းပပ်ႉၼႂ်းလိၵ်ႈၼႂ်းလၢႆးလႄႈသင် ဢၼ်ၼၼ်ႉႁွင်ႉဝႃႈ ပဵၼ်ထမ်ႇမ ၼႂ်းလိၵ်ႈၼႂ်းလၢႆး။ ၵမ်းၼႆႉ ၼႂ်းထမ်ႇမ ၼႂ်းတူဝ်ၼႂ်းၸႂ်ၼၼ်ႉ ပဵၼ်သင်ၼႆ သပ်ႉပေႇထမ်ႇမႃႇ ဢၼတ်ႉတႃႇ။ ထမ်းတင်းမူတ်းတင်းသဵင်ႈၼႆႉ ပေႃးႁုပ်ႈႁူမ်မူတ်းမူတ်းသဵင်ႈသဵင်ႈၼႆႉ ပဵၼ်ဢၼတ်ႉတတူဝ်လဵဝ်။ ဢၽိထမ်ႇမႃႇ 42,000၊ သုတ်ႉတၼ်ႇတႃႇ 21,000၊ ဝိၼယ 21,000 ႁွင်ႉဝႃႈ သပ်ႉပေႇထမ်ႇမႃႇ ဢၼတ်ႉတႃႇ။ မၼ်းမီးထမ်ႇမတြႃးတၢင်းၼွၵ်ႈလႄႈ ဢၼ်ပိူၼ်ႈႁဵတ်းၵၢၼ်တြႃးၼႆႉ ပိူၼ်ႈႁွင်ႉဝႃႈ ႁဵတ်းထမ်ႇမတြႃးတၢင်းၼႂ်းဝႃႈ။ ဢၼ်ႁၢမ်ႈႁဵၼ်း သိုၵ်းသႃ လိၵ်ႈလၢႆး ႁဵၼ်းဢဝ်ပိတၵၢတ်ႈၸိူဝ်းၼၼ်ႉ ပိူၼ်ႈႁွင်ႉဝႃႈ ထမ်ႇမတၢင်းၼွၵ်ႈဝႃႈ။ မၼ်းၸၢင်ႈတူၺ်းၼႄၼမ်ႉၼႄတူဝ်လႆႈၼၼ်ႉၼႃႇ ပိူၼ်ႈႁွင်ႉဝႃႈ ရူႇပထမ်း လႄႈ ၼႃႇမထမ်းဝႃႈ။ ၼႂ်းထမ်ႇမ ထႃႇတု ဢၼ်ဝႃႈၼၼ်ႉ ၸေႇတီႇၵွင်းမူးဝႃႈ။ ဢၼ်မိူၼ်ႁဝ်းတေမႃးဢွၼ်ၵၼ်ႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁွင်ႉဝႃႈ ထႃႇတု ဢၼ်ၼၼ်ႉ။ ၵူၺ်းၵႃႈ ထႃႇတုၼၼ်ႉၼႆႉ ဢၼ်ၵိုင်ႇထိူၵ်ႈ တႃႇတေႁဵတ်းၸေႇတီႇၵွင်းမူးၼႆႉ ၽြႃးပဵၼ်ၸဝ်ႈႁဝ်း ပိင်ႇၺႃႇဝႆႉဝႃႈ ဢၼ်ၵိုင်ႇတၢၼ်ႇ တႃႇတေႁဵတ်းၸေႇတီႇၵွင်းမူးလႄႈ ႁႂ်ႈႁဝ်းလႆႈဝႆႈလႆႈသႃၼၼ်ႉ ၼိုင်ႈ ၽြႃးပဵၼ်ၸဝ်ႈဝႃႈ ထၢတ်ႈတေႃႇၽြႃးပဵၼ်ၸဝ်ႈဝႃႈ။ သွင်မႃး ထၢတ်ႈတေႃႇပၸ်ႉၸေႇၵပုတ်ႉထဝႃႈ။ သၢမ်မႃး ထၢတ်ႈတေႃႇဢရိယႃႇၶဝ် သင်ႇၶႃႇ ရႁၢၼ်းတႃႇၶဝ်ဝႃႈ။ သီႇမႃးၼႆႉ ၶုၼ်ၸၵ်ႉၵဝတ်ႉတိရႃႇၸႃႇဝႃႈ။ ပေႃးၼႂ်းသီႇၸဝ်ႈသီႇပႃးၼႆႉ ၵိုင်ႇတၢၼ်ႇ ႁဵတ်းၸေႇတီႇၵွင်းမူး ၵူဝ်းၵႆႇၼင်ႇၵဝ်ႇ။ လႄႈၵေႃႈ ပိူဝ်ႈၼၼ် ဢၼ်ၼႆႉၵေႃႈ ႁဝ်းယိူင်းၸူး ထိုင်ၸေႇတီႇၵွင်းမူး ထၢတ်ႈတေႃႇ ဢွင်ႈတီႈၽြႃးပဵၼ်ၸဝ်ႈႁဝ်း တီႈမိူင်းဢိၼ်ႇတိယၼၼ်ႉ ႁဝ်းၵေႃႈဢဝ်မႃးလေႃးၸွမ်းၵၼ်။ ၼၼ်ႉၵေႃႈ ထၢတ်ႈတေႃႇၸဝ်ႈရႁၢၼ်းတႃႇ တီႈႁဝ်းလႆႈပၢင်းမႃးဝၼ်းမိူဝ်ႈၼႆႉၼႆႉၵေႃႈ ဢဝ်မႃးလေႃးၵၼ် ၼင်ႇႁိုဝ်လႄႈ ပေႃးတေပဵၼ်ၸေႇတီႇၵွင်းမူး ၵူၼ်းလႄႈသင် ၽီလႄႈသင် တေလႆႈမႃးဝႆႈမႃးသႃ ပဵၼ်တီႈဢၼ်ပိုင်ႈၵိူဝ်းလီ ပုၼ်ႈတႃႇႁဝ်းတင်းမူတ်းတင်းသဵင်ႈ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းႁူႉတီႈပွင်ႇဝႃႈ ထႃႇတု ထႃႇတုၼႆႉ မၼ်းမီးသွင်ဢၼ်ၼင်ႇၵဝ်ႇ။ မိူၼ်ၼင်ႇထၢတ်ႈတေႃႇ တီႈဢၼ်ႁဝ်းႁဵတ်းႁၢင်ႈၽၢင်ဝႃႈ ပဵၼ်ထၢတ်ႈၵွင်းမူးတႆးလႄႈသင် ၵွင်းမူးသုင်လႄႈသင် ၵွင်းမူးမူၼ်းလႄႈသင် ၸိူဝ်းၼႆႉ ပေႃးဝႃႈတႆးႁဵတ်းၼႆၵေႃႈ တေႁဵတ်းႁၢင်ႈမိူၼ်တႆးၼၼ်ႉၼေႃႈ။ ၵမ်ႈၼမ်တႄႉ မၼ်းတေမီးၵွင်ၼၼ်ႉၼႃႇၼေႃႈ။ ပေႃးၵွင်းမူးတႆးၼႆႉ မၼ်းတေမီးႁၢင်ႈၵွင်ဝႆႉၼၼ်ႉၼႃႇ။ တီႈဢၼ်လုၵ်ႉၶိုၼ်ႈၵႂႃႇတၢင်းၼိူဝ် ၼိူဝ်ဝၢတ်ႇမၼ်းၼၼ်ႉ ၼိူဝ်သပိတ်ႈမၼ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းႁဵတ်းၵွင်းမူး ၸေႇတီႇၵွင်းမူးထၢတ်ႈတေႃႇ ဢၼ်ၼႆႉမၼ်းၼႄၽၢင်ႁၢင်ႈဝႃႈ ႁဝ်းယုမ်ႇယမ်ပဵၼ်ထၢတ်ႈၸႅတ်ႈထၢတ်ႈမျၢတ်ႈ ထၢတ်ႈၸဝ်ႈရႁၢၼ်းတႃႇၶဝ် ဢၼ်ၼႆႉႁဝ်းပဵၼ်တီႈဝႆႈတီႈသႃႁဝ်း။ မိူၼ်ၼင်ႇထၢတ်ႈတီႈမၼ်းပႄႉၼမ်ႉပႄႉတူဝ်လႆႈၼႆႉ မိူၼ်ၼင်ႇၵူႈတီႈၵူႈတၢင်းၼႂ်းမိူင်းတႆးႁဝ်းၼႆႉ မူၺ်ႇတေႃႇ ႁူဝ်လိုင်း ဢသင် မူၺ်ႇတေႃႇမိူင်းၵိုင်ႁႃႉသင်ၸိူဝ်းၼႆႉ မၼ်းမီးထၢတ်ႈတင်ႈတႄႇပထမ ၶဝ်ႈမႃးၼႂ်းမိူင်းတႆးႁဝ်း ဢွၼ်တၢင်းသုတ်းၼႆႉ မၼ်းမႃးတီႈမိူင်းၵိုင်ၼႃႇ။ ထၢတ်ႈတေႃႇၸႅတ်ႈၽြႃးပဵၼ်ၸဝ်ႈႁဝ်းၼႆႉ မီးတီႈမိူင်းၵိုင်။ မိူၼ်ၼင်ႇၼႂ်းမိူင်းမၢၼ်ႈၼၼ်ႉၵေႃႈ သူၺ်ႇတၵူင်ႇၼၼ်ႉၼႃႇ။ မိူၼ်ၼင်ႇၶဵဝ်ႈၽၢင်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ မၼ်းမီးယူႇၼႂ်းမိူင်းၼၵႃးလႄႈသင် မိူင်းၽီလႄႈသင် ဢၼ်ၼၼ်ႉတႄႉ ႁဝ်းဢမ်ႇႁၼ်ၼေႃႈ။ ၵူၺ်းၵႃႈ ဢၼ်ႁဝ်းႁၼ်လႆႈလီလီငၢမ်းငၢမ်းတႄႉၵေႃႈ မိူင်းသီႇႁူဝ်ႇလင်ႇၵႃႇ သိၵ်ႈၼိုင်ႈ ယဝ်ႉၵေႃႈ ယူႇၼႂ်းမိူင်းၶႄႇသိၵ်ႈၼိုင်ႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ထၢတ်ႈတေႃႇသေႇတီႇ။ ပေႃးႁဝ်းလႆႈဝႆႈလႆႈသႃ ဝႆႉၸႂ်လီလီငၢမ်းငၢမ်းယဝ်ႉၼႆၸိုင် ဢၼ်ႁဝ်းသူးတွင်းမုင်ႈမွင်း ၶႂ်ႈၶႂ်ႈပဵၼ်ၼႆႉ မၼ်းတဵမ်ထူၼ်ႈဝႃႈ။ ဢၼ်ႁဝ်းသူးတွင်းမုင်ႈမွင်းၼၼ်ႉ ၵွပ်ႈပိူဝ်ႈသင်ၼႆ မိူဝ်ႈပၢၼ်ပူၼ်ႉမႃး မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉၼႆၵေႃႈ မိူၼ်ၼင်ႇၶုၼ်ႁေႃၶမ်းပိမ်ႇပိသႃႇရႃႇ ဢၼ်တီႈယၢမ်ႈၵေႃႇၵွင်းမူးသေႇတီႇၽြႃးပဵၼ်ၸဝ်ႈၵတ်ႉသပ ၵမ်းၼႆႉ မၼ်းၸဝ်ႈသမ်ႉ ၶဝ်ႈမႃးၼႂ်းဝၢင်းသေႇတီႇၵွင်းမူးမၼ်းၸဝ်ႈ မိူၼ်ၼင်ႇသုပ်းၶႅပ်းတိၼ်လႄႈ ဢမ်ႇထွတ်ႇၶႅပ်းတိၼ်ၼၼ်ႉၼႃႇ။ ဝၢႆးသေမၼ်းမႃး ၵွပ်ႈပိူဝ်ႈမၼ်းမီးလႆႈၵေႃႇၵွင်းမူး ၵုမ်းၵွင်းမူးလႄႈ ဝၢႆးသေမၼ်းမႃးၵိူတ်ႇၼႂ်းသႃႇသၼႃႇၽြႃးပဵၼ်ၸဝ်ႈၵေႃးတမႁဝ်းၼႆၵေႃႈ မၼ်းလႆႈမႃးပဵၼ်ၶုၼ်ႁေႃၶမ်းပိမ်ႇပိသႃႇရႃႇ ၵွပ်ႈပိူဝ်ႈဢၵျူဝ်းၽွၼ်းလီမၼ်းလႆႈႁဵတ်းဝႆႉၼၼ်ႉလႄႈ။ ၵမ်းၼႆႉ ဢၵျူဝ်းၽွၼ်းႁၢႆႉတီႈဢၼ်မၼ်း ၵေႃႉဢၼ်ပဵၼ်လုၵ်ႈဢၸႃႇတသၢတ်ႈၼၼ်ႉ မၼ်းလႆႈဢဝ်မိတ်ႈထိူဝ်ပၼ် ၽႃႇတိၼ်ပေႃႈမၼ်းၼၼ်ႉ ၵေႃႈလႆႈဢဝ်ၵိူဝ်ထုၵ်ႇသႂ်ႇၸိူဝ်းၼၼ်ႉၵေႃႈ ၵွပ်ႈပိူဝ်ႈ ဢၵျူဝ်း ၵၢၼ်ဢၼ်ဢမ်ႇလီတီႈမၼ်းလႆႈသႂ်ႇၶႅပ်းတိၼ်ၼႆလႄႈ ယဵပ်ႇၼိူဝ်ၽႅၼ်ႇတီႈၵွင်းမူးဢႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းလႆႈမႃးႁပ်ႉဢၵျူဝ်းႁၢႆႉဝႃႈ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈသေႇတီႇၵွင်းမူး တီႈဢၼ်မီးယူႇၼႂ်းပိုၼ်းၶွင်ၸၢတ်ႈတေႃႇလႄႈသင် ၼႂ်းသုတ်ႉတၼ်ႇၼၼ်ႉလႄႈသင်ၼႆႉ ဢၼ်ၼႆႉႁဝ်းမႃးတေႃႉၶႆႇၼႄၵၼ်။ ၵမ်းၼႆႉ ထႃႇတုတၢင်းၼွၵ်ႈလႄႈ ထႃႇတုတၢင်းၼႂ်းဝႃႈ မိူၼ်ၼင်ႇသေႇတီႇၵွင်းမူးၵၢတ်ႇၵူႇလႄႈသင် သေႇတီႇမိူင်းၵွင်းမူးၼႂ်းပႃႇၵၢၼ်ႇလႄႈသင် ဢၼ်ၼၼ်ႉပိူၼ်ႈႁွင်ႉသေႇတီႇၵွင်းမူး။ ဢၼ်ၼႆႉမၼ်းပဵၼ်ၽၢင်ႁၢင်ႈၶွင်ၸၢဝ်းပုတ်ႉထသႃႇသၼႃႇၶွင်ႁဝ်း။ ပေႃးႁဝ်းမီးဝတ်ႉဝႃးၽႃသိူဝ်ႇ ႁဝ်းမီးသေႇတီႇၵွင်းမူး ဢၼ်ၼႆႉပွင်ႇဝႃႈ သႃႇသၼႃႇႁဝ်းယင်းတိုၵ်ႉမီးယူႇ။ ၵူၼ်းလုမ်းလႃးတူၺ်းထိုင်မၼ်းၵေႃႈ ယင်းတိုၵ်ႉမီးယူႇ ယင်းပႆႇႁၢႆလၢႆၵႂႃႇတၢင်းလႂ်။ ဢၼ်ၼႆႉမၼ်းၼႄႁၢင်ႈၽၢင်ၼၼ်ႉ ႁွင်ႉဝႃႈသေႇတီႇၵွင်းမူးၼၼ်ႉ။ ၵေႃႈၼႂ်းသေႇတီႇၵွင်းမူး ဢၼ်တၢင်းၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ သမ်ႉပဵၼ်ႁိုဝ်လႃႇ။ ထမ်ႇမထႃႇတုၼႆႉ ထႃႇတုဢၼ်ဝႃႈၼၼ်ႉ ဢၼ်တီႈတၵႃႇႁဝ်းၶဝ်မႃးၼင်ႈယူႇၽွင်းယၢမ်းလဵဝ် တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၶူမ်းတႆႇၼႆႉ ဢၼ်ၼႆႉပဵၼ်ဝႃႇယေႃးထၢတ်ႈ ႁွင်ႉဝႃႈထၢတ်ႈလူမ်းဝႃႈ။ ပဵၼ်သေႇတီႇၶွင်လူမ်းဝႃႈ ပဵၼ်ထၢတ်ႈလူမ်းဝႃႈ ထႃႇတု ထၢတ်ႈလူမ်းဝႃႈ။ ၵမ်းၼႆႉ ဢၼ်မႆႈယူႇလႄႈသင် ၵတ်းယူႇလႄႈသင် ဢုၼ်ႇယူႇလႄႈသင် ၼၢဝ်ယူႇသင်လႄႈသင်ၼႆႉ ဢၼ်ၼႆႉပဵၼ်ထၢတ်ႈၾႆးဝႃႈ။ ၵမ်းၼႆႉ မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼႆႉ မၼ်းပဵၼ်ထၢတ်ႈလိၼ်ဝႃႈ။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ထၢတ်ႈၼမ်ႉဝႃႈ။ ဢၼ်ၼႆႉသမ်ႉၶိုၼ်းႁၼ်ၼႂ်းတူဝ်ႁဝ်းဝႃႈ ဢၼ်ၼႆႉထၢတ်ႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်းဝႃႈ။ မၢင်ပွၵ်ႈႁဝ်းဝႆႈသႃၼႂ်းထၢတ်ႈသေႇတီႇၵွင်းမူးဢွၼ် ၵႂႃႇဝႆႈၵူႈတီႈၵူႈတၢင်းဝႃႈ ထၢတ်ႈဢၼ်ၼႆႉ သေႇတီႇၵွင်းမူးဢၼ်ၼႆႉ သူးတွင်းပီးဢိူဝ်ႈ သေႇတီႇၵွင်းမူးဢၼ်ၼႆႉ မီးၸူၵ်ႈမီးလၢပ်ႈဢိူဝ်ႈ သေႇတီႇၵွင်းမူးဢၼ်ၼႆႉၼႆႉ ဢွင်ႇပေႉလႆႈဢိူဝ်ႈၼႆ ၵမ်ႈၼမ်ႁဝ်းတေဝႃႈၸိူင်ႉၼၼ်ၼႃႇ။ ၵူၺ်းၵႃႈ သေႇတီႇဢၼ်မၼ်းၸႅတ်ႈယူႇၼႂ်းတူဝ်ၼႂ်းၸႂ်ႁဝ်း သမ်ႉဢမ်ႇႁၼ်ၼႃႇ။ ၵွပ်ႈပိူဝ်ႈၼၼ် ပေႃးၶႂ်ႈႁၼ်မႃးၼႆႉ ပေႃးၵၢင်ၶမ်ႈမႃး တေဢွၼ်ၵၼ်ၼင်ႈတြႃးၼေႃႈ။ ပေႃးၽႂ်ၶႂ်ႈႁၼ်ဢၼ်ၸႅတ်ႈမၼ်း ဢၼ်ပီးငႅပ်ႈၵေႃႈလူဝ်ႇႁူႉမီး ဢၼ်မၼ်းၼႄၼမ်ႉၼႄတူဝ် ႁိုဝ်ပျႃးၼႄၽၢင်ႁၢင်ႈၵေႃႈလူဝ်ႇႁၼ်။ ၵူၺ်းၵႃႈ ဢၼ်ပျႃးယူႇၼႂ်းၸႂ်ႁဝ်းၵေႃႈ သမ်ႉလူဝ်ႇႁၼ်ၼင်ႇၵဝ်ႇၼေႃႈ။ တၢင်းၼွၵ်ႈၵေႃႈ ႁိုဝ်မၼ်းပေႃးႁၼ် တၢင်းၼႂ်းၵေႃႈ ႁိုဝ်မၼ်းပေႃးႁူႉၼၼ်ႉၼႃႇ။ ၼႂ်းသႃႇသၼႃႇပုတ်ႉထ ၵမ်းလႃးပဵၼ်ၸဝ်ႈႁဝ်းၼႆႉ တိုၼ်းမီးသွင်ပိူင်ၵူၺ်းလူး။ ဢၼ်ႁဝ်းႁႃးပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈႁဝ်းၶဝ် ၵူႈၸဝ်ႈၵူႈပႃးၼႆႉ ၼႆၽြႃးပဵၼ်ၸဝ်ႈမၵ်းမၼ်ႈဝႆႉဝႃႈ ၵေႃႉဢၼ်ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၵဝ်ၼႆႉ လိူဝ်သေဝႃႈမီးၵၢၼ်သွင်ပိူင်ဝႃႈ ၶၼ်ႇထထုရလႄႈ ဝိပသ်သၼႃႇထုရဝႃႈ။ ၶၼ်ႇထထုရၼႆႉ တေလႆႈႁဵၼ်းႁူႉဢဝ်လွင်ႈပၢႆးပရိယတ်ႉတိ ဢၼ်တီႈၽြႃးပဵၼ်ၸဝ်ႈႁဝ်းႁေႃးတြႃးမႃး ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉ ၼႂ်းဢၽိထမ်ႇမႃႇသုတ်ႉတၼ်ႇဝိၼႆးၼၼ်ႉ ထမ်း 84,000 ၼၼ်ႉ ၶိုဝ်းႁဝ်းပေႃးလႆႈႁဵၼ်းႁူႉမေႃလႄႈ ဢဝ်မႃးသင်ႇသွၼ်ပၼ်တၵႃႇၶဝ်ဝႃႈ ၼင်ႇႁိုဝ်လႄႈ တၵႃႇၶဝ်တေဢမ်ႇႁဵတ်းၽိတ်းႁဵတ်းပိူင်ႈၼၼ်ႉၼႆၵေႃႈ ဢဝ်မႃးၸီႉမႃးသင်ႇ မွၵ်ႇၼႄသဵၼ်ႈတၢင်းပၼ်ၶဝ်ဝႃႈ ဢၼ်ၼၼ်ႉပဵၼ်ပရိယတ်ႉတိ ပဵၼ်ၶၼ်ႇထထုရ။ ဝိပသ်သၼႃႇထုရၼႆႉၵေႃႈ ၶဝ်ႈမႃးၼႂ်းသႃႇသၼႃႇၼႆႉ ပုၼ်ႈတႃႇ ပဝ်ႉမၢႆဢၼ်သုင်သုတ်း ယိူင်းဢၢၼ်းဢၼ်သုင်သုတ်းၼႆႉ ၼိပ်ႉပၢၼ်ႇ တီႈၵတ်းယဵၼ် ပိူင်ၼိုင်ႈပိူင်လဵဝ်ၵူၺ်းဝႃႈ။ ၼင်ႈလပ်းတႃၽႃႇဝၼႃႇၼၼ်ႉၼႃႇ မိူၼ်တၵႃႇၶဝ်ယၢမ်ႈၵႂႃႇႁဵတ်း မိူၼ်ၸဝ်ႈၶဝ်ယၢမ်ႈၵႂႃႇႁဵတ်းၼၼ်ႉၼႃႇ ၵႂႃႇၶဝ်ႈၵမ်ႇမထၢၼ်း ၵႂႃႇၵျၢင်ႉတိုဝ်းၵမ်တြႃး ၵႂႃႇႁဵတ်းတြႃးဝႃႈ ၸိူင်ႉၼၼ်ၼၼ်ႉ။ ၼၼ်ႉၼႃႇ ၵွပ်ႈပိူဝ်ႈၶႂ်ႈဝႃႈ ၸွတ်ႇထိုင်တီႈၼိပ်ႉပၢၼ်ႇဝႃႈ။ ဢမ်ႇၸႂ်ႈဝႃႈ ၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈတၢႆထႅင်ႈဝႃႈ။ ပေႃးႁဝ်းယင်းတိုၵ်ႉတေလႆႈၵိူတ်ႇ လႆႈထဝ်ႈ လႆႈတၢႆထႅင်ႈၵေႃႈ တုၵ်ႉၶထႅင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းၵေႃႈတေလႆႈၺႃး သေႇတီႇတင်းသွင်ဢၼ်ၼၼ်ႉၼႃႇၼေႃႈ။ ထၢတ်ႈတၢင်းၼွၵ်ႈၵေႃႈ ႁႂ်ႈမၼ်းပေႃးလႆႈတဵမ်တဵမ်ထူၼ်ႈထူၼ်ႈ၊ ထၢတ်ႈတၢင်းၼႂ်းၵေႃႈ ႁႂ်ႈမၼ်းပေႃးလႆႈတဵမ်တဵမ်ထူၼ်ႈထူၼ်ႈ၊ ႁႂ်ႈလႆႈတင်းသွင်ပိူင်သွင်ပႃး။ ပေႃးထၢတ်ႈတၢင်းၼႂ်းမၼ်းဢွင်ႇဝႆးၵေႃႈ ထၢတ်ႈတၢင်းၼွၵ်ႈၵေႃႈ ဢွင်ႇဝႆးၼင်ႇၵဝ်ႇ၊ ႁႂ်ႈမၼ်းဢွင်ႇမိူၼ်ၵၼ်ၼၼ်ႉၼႃႇၼေႃႈ။ မၼ်းၸင်ႇလႆႈတဵမ်တဵမ်ထူၼ်ႈထူၼ်ႈ။ ဢၼ်ၼၼ်ႉဝႃႈ ထႃႇတုဝႃႈ။ သမ်ႇမႃႇသမ်ႇပုတ်ႉထၼႆႉ ပဵၼ်ႁၢင်ႈၽၢင်ၶွင်ၽြႃးပဵၼ်ၸဝ်ႈႁဝ်းဝႃႈ။ ပေႃးတႆးႁဝ်းႁဵတ်းၵေႃႈ မိူၼ်ႁၢင်ႈတႆး၊ ပေႃးမၢၼ်ႈႁဵတ်းၵေႃႈ မိူၼ်ႁၢင်ႈမၢၼ်ႈ၊ ၶႄႇႁဵတ်းၵေႃႈ မိူၼ်ႁၢင်ႈၶႄႇ၊ ထႆးႁဵတ်းၵေႃႈ မိူၼ်ႁၢင်ႈထႆးၼၼ်ႉၼႃႇ။ မၢၼ်ႈၵေႃႈသမ်ႉဝႃႈ ၽြႃးႁဝ်းၼႆႉပဵၼ်မၢၼ်ႈၼႃႇ၊ တႆးၵေႃႈသမ်ႉဝႃႈ ၽြႃးၼႆႉပဵၼ်တႆးၼင်ႇၵဝ်ႇဢႃႈ။ ၵေႃႈႁဵတ်းၽၢင်ႁၢင်ႈမိူၼ်ႁၢင်ႈၽၢင်ၼၼ်ႉၼႃႇ၊ ဢၼ်ၼၼ်ႉပိူၼ်ႈႁွင်ႉဝႃႈ သမ်ႇမႃႇသမ်ႇပုတ်ႉထ။ ၵေႃႈၼႂ်းသမ်ႇမႃႇသမ်ႇပုတ်ႉထ ၼႂ်းပရမတ်ႉထသဵတ်ႈၸႃႇတႄႉတႄႉၼႆႉ ပဵၼ်သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိၼႆႉ ထမ်းမီးႁၼ်ဝႃႈ၊ သမ်ႇမႃႇသင်ႇၵပ်ႉပၼႆႉ ထမ်းၸႂ်ၼႆႉၵေႃႈႁူႉဝႃႈ၊ ထမ်းမီးႁၼ် ႁၼ်တုၵ်ႉၶဝႃႈ၊ ထမ်းၸႂ်ႁူႉဝႃႈ ႁူႉသင် ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတဝႃႈ။ မိူၼ်တၵႃႇႁဝ်းၵႂႃႇၼင်ႈယူႇမိူဝ်ႈလဵဝ်ၼႃႇ ၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶ ၵိူတ်ႇၵေႃႈပဵၼ်တုၵ်ႉၶ ၸႃႇရႃႇတုၵ်ႉၶ ထဝ်ႈၵေႃႈပဵၼ်တုၵ်ႉၶ ပျႃႇထိပိတုၵ်ႉၶ ပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၵေႃႈပဵၼ်တုၵ်ႉၶ မရၼပိတုၵ်ႉၶ တၢႆၼႆႉၵေႃႈပဵၼ်တုၵ်ႉၶ ၼႆႉ ၽြႃးပဵၼ်ၸဝ်ႈႁဝ်းဝႃႈၸိူင်ႉၼၼ်။ တုၵ်ႉၶသဵတ်ႈၸႃႇ ၼႂ်းထမ်ႇမသဵတ်ႈၸႃႇ ၼႂ်းဢွၼ်တၢင်းသုတ်း တီႈၽြႃးပဵၼ်ၸဝ်ႈႁဝ်းႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် မိူဝ်ႈလိူၼ်ပႅတ်ႇမူၼ်းၼၼ်ႉ။ ပေႃးဝႃႈထမ်ႇမသဵတ်ႈၸႃႇသုတ်းသဵင်ႈ တြႃးယဝ်ႉၵႂႃႇယဝ်ႉၼႆၵေႃႈ ၽီၶဝ်သၢင်ၶဝ် တူၵ်းလႆႈပဵၼ်ဢရိယႃႇသေႃးတႃႇပၼ်ႇ လႆႈမၵ်ႉတြႃး ၽူဝ်ႇတြႃး။ ၸဝ်ႈပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်တႄႉ ၸဝ်ႈၵေႃးတၼ်ႇယ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵွပ်ႈပိူဝ်ႈၼမ်ႉတွၼ်းၽွၼ်းလီ တြႃးသဵတ်ႈၸႃႇဝႃႈၼႆၵေႃႈ ငၢႆႈငၢႆႈ။ ၵူၺ်းၵႃႈ ႁဝ်းဝႃႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉၵေႃႈ တေမီးယူႇ ၸုမ်းထမ်ႇမသဵတ်ႈၸႃႇ ဝႃႈတႄႉ ဢၢပ်ႈတေဝႃႈယူႇ၊ ႁေႃးတႄႉ ဢၢပ်ႈတေႁေႃးယူႇ။ ၵူၺ်းၵႃႈ တီႈပွင်ႇမၼ်းပဵၼ်ႁိုဝ်ၼႆ တေႁူႉ ဢမ်ႇႁူႉတႄႉၵေႃႈ ဢမ်ႇၸၢင်ႈဝႃႈ။ ၵွပ်ႈပိူဝ်ႈသင် ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၼႆၼၼ်ႉၼေႃႈ။ ၽြႃးပဵၼ်ၸဝ်ႈသမ်ႉဝႃႈ ပေႃးၵိူတ်ႇၼႆႉပဵၼ်တုၵ်ႉၶ ၼႆၼႃႇ။ ႁဝ်းသမ်ႉဝႃႈ ပေႃးထိုင်ပီမႃး ၶွပ်ႈၶူပ်ႇပီမႃးၼႆႉ ႁဝ်းသမ်ႉႁူမ်ၸူမ်းၼေႃႈ။ တၵႃႇႁဝ်းၶဝ် ပေႃးဝၼ်းၵိူတ်ႇမႃးၼႆႉ ၸင်ႇၸူမ်းယူႇႁႃႉ၊ ၸင်ႇႁဵတ်းဝၼ်းၵိူတ်ႇၵၼ်ယူႇႁႃႉ။ ႁႆႈႁဵတ်းဢႃႈ ၶူဝ်ႁဵတ်းဢႃႈ။ ၶူဝ်ႁဵတ်းၵေႃႈ ပွင်ႇဝႃႈ ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇဢႃႈၼေႃႈ။ ၵိူတ်ႇၼႆႉပဵၼ်တုၵ်ႉၶၼႆ ၸင်ႇႁူႉယူႇဝႃႈ ၵိူတ်ႇၼႆႉ တုၵ်ႉၶဝႃႈ ဢမ်ႇတုၵ်ႉၶ ပေႃးၵိူတ်ႇၼႆႉ။ ၵွပ်ႈပိူဝ်ႈသင်လႄႈတုၵ်ႉၶလႃႇ ဝႃႈတူၺ်းလူး။ ႁဵတ်းသင်လႄႈတုၵ်ႉၶလႃႇ။ မႄႈႁဝ်းၶဝ် ယၢမ်ႈမီးလုၵ်ႈပဵၼ်ႁိုဝ်လႃႇ။ တုၵ်ႉၶ သုၶ မီးလုၵ်ႈၼႆႉ ဢသင် မၼ်းဝႅၵ်ႇၼၵ်းဝႆႉ မွၵ်ႈလၢႆလိူၼ်ၼႃႇ၊ 9 လိူၼ်မီးဢႃႈၼေႃႈ။ ပေႃးမၼ်းဢွၵ်ႇမႃးၼႆႉ ၸင်ႇပျေႃႇ၊ မိူဝ်ႈမၼ်းဝႅၵ်ႇၼႆႉ ၸင်ႇၼၵ်း ၼၵ်းဢႃႈၼေႃႈ၊ ၼၵ်းဢႃႈၼေႃႈ။ ဢၼ်ၼႆႉ ၵူၼ်းဝႅၵ်ႇမၼ်းၵူၺ်းၼႆႉ ၵူၼ်းယူႇၼႂ်းတွင်ႉမၼ်းၼႆႉ ဢမ်ႇၸၢင်ႈဝႃႈဢႃႈ၊ ဢမ်ႇဝႃႈၼၼ်ၼႃႇ။ ယူႇၼႂ်းတွင်ႉၶဝ် တင်း 8 လိူၼ် 9 လိူၼ်ၼႆႉ ၼွၼ်းၶူတ်းၶူၺ်ႇဝႆႉၵူၺ်းၼႃႇၼေႃႈ။ တေႁွင်ႉၵေႃႈ ဢမ်ႇၸၢင်ႈႁွင်ႉ၊ တေလၢတ်ႈၵေႃႈ ဢမ်ႇၸၢင်ႈလၢတ်ႈ၊ တေၽိုၼ်ႉၵေႃႈ ဢမ်ႇၸၢင်ႈၽိုၼ်ႉလီလီလူး၊ ၼွၼ်းၶူတ်းၶူၺ်ႇဝႆႉၵူၺ်းၼႃႇ။ ၼႆႉ ၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶဝႃႈ။ ႁဝ်းသမ်ႉၸူမ်းဢႃႈၼႆႉ ပေႃးဝၼ်းၵိူတ်ႇမႃး ဢဝ်ဝၼ်းၵိူတ်ႇၵဝ် တေၶွပ်ႈဝၼ်းၵိူတ်ႇၵဝ်ဢႃႈ၊ ပွၵ်ႈၼႆႉ မႄႈႁဝ်း ဢူႈႁဝ်း တေသိုဝ်ႉသင်ပၼ် တေတဵမ်ၶူပ်ႇဢဝ်ဢႃႈၼႆ ႁူမ်ၸူမ်းပႂ်ႉထႃႈၼႃႇ။ လူဝ်ႇႁဵတ်းပွႆးႁဵတ်းလၢမ်း လူဝ်ႇၵိၼ်လဝ်ႈမဝ်းယႃႈဢဝ်ၼႃႇ ၼေႃႈ၊ လူဝ်ႇၵႂႃႇႁွင်ႉၽဵင်းႁွင်ႉၵႂၢမ်း လူဝ်ႇတွႆႇၵၼ်ၼၼ်ႉၼႃႇ။ ပီႇယႃႇတေသဵင်ႈလၢႆတိူၵ်ႈ လဝ်ႈတေသဵင်ႈလၢႆၵႃႈႁိုဝ်ၼေႃႈ။ ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇဝႃႈ။ ပေႃးပဵၼ်ၼၼ်တႄႉ ပေႃးမေႃႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၵေႃႈ လူဝ်ႇမေႃႁူမ်ၸူမ်းႁပ်ႉတွၼ်ႈဝၼ်းတၢႆၼေႃႈ။ ပေႃးတၢႆမႃးၵေႃႈ လူဝ်ႇႁူမ်ၸူမ်းဢေႃႈ။ ၵိူတ်ႇၵေႃႈတုၵ်ႉၶၼေႃႈ၊ ပွင်ႇဝႃႈႁဝ်းယင်းၸူမ်းၵိူတ်ႇယူႇဢႃႈ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ပေႃးတၢႆႁဝ်းၵူဝ်၊ ၸွင်ႇၽႂ်ၵူဝ်ၼႆၼႆႉ လွင်ႈတၢင်းတၢႆၼႆႉ ၵူဝ်ၼေႃႈ။ ပေႃးၵိူတ်ႇလူးသမ်ႉၵူဝ်ႁႃႉ။ ပွင်ႇဝႃႈဢမ်ႇၵူဝ်ၼၼ်ႉၼေႃႈ၊ သီႇတီႈႁူမ်ၸူမ်းၼၼ်ႉၼေႃႈ။ ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၵေႃႈ ပွင်ႇဝႃႈႁူမ်ၸူမ်းႁပ်ႉတွၼ်ႈဝၼ်းတၢႆဝႃႈ။ ႁူမ်ၸူမ်းႁပ်ႉတွၼ်ႈပီမႂ်ႇၵေႃႈ ပွင်ႇဝႃႈႁူမ်ၸူမ်းႁပ်ႉတွၼ်ႈဝၼ်းတၢႆ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈဝႃႈ ၸႃႇတိတုၵ်ႉၶ ဝူၼ်ႉတူၺ်းထတ်းတူၺ်းလီလီလႄႈဝႃႈ ဢၼ်ယူႇၼႂ်းတွင်ႉမႄႈၶဝ် တင်း 9 လိူၼ် 10 လိူၼ်ၼႆႉ တုၵ်ႉၶဢေႃႈဝႃႈ။ ဢၼ်တၢႆၼႆႉ ယႃႇပေၵူဝ်ဝႃႈ၊ ဢၼ်လီၵူဝ်ၼႃႇၼၼ်ႉ တႃႇတေၵိူတ်ႇဝႃႈ။ ဢၼ်တၢႆၼႆႉ ပေႃးၶႂ်ႈတၢႆၵမ်းလႄႈ ပေႃးၵိုင်ႉၵၢင်ႉမႃးၽႆးၼေႃႈ ပိုင်ႉပိုင်ႉပၢင်ႉပၢင်ႉမႃးၵေႃႈ လဵပ်ႈလွႆးဢႃႈ ၵွႆးဢႃႈ ၵမ်းၵႆႉလူးၼေႃႈ။ မိူၼ်ၼင်ႇ ပၢၼ်ၵၢပ်ႈပၢၼ်ဢၼ်ယေႃးၵႃႇၶူဝ်ႇဝိတ်ႉၼၼ်ႉၼႆႉ ၵမ်းၵႆႉလူးၼၼ်ႉ ဢမ်ႇတၼ်းႁူႉတူဝ်လူး။ ၸဝ်ႈမျၢတ်ႈၵေႃႈ ၵႂႃႇလႆႈပႃးၼႃႇၼေႃႈ၊ ဢမ်ႇလွတ်ႈလႆႈၼင်ႇၵဝ်ႇဢႃႈ။ မၼ်းဝႆးတၢၼ်ႇၼၼ်ႉၼႃႇ၊ ပေႃးတၢႆၼႆႉ ယႃႇပေၵူဝ်ဝႃႈ။ ဢၼ်လီၵူဝ်ၼႃႇၼႆႉ တႃႇတေၵိူတ်ႇဝႃႈ၊ ယူႇၼႂ်းတွင်ႉၶဝ် တင်း 9 လိူၼ်ၼူၼ်ႉၼေႃႈ၊ တုၵ်ႉၶလူး။ ၼႆႉႁွင်ႉဝႃႈ ၸႃႇတိတုၵ်ႉၶဝႃႈ။ ၸႃႇရႃႇတုၵ်ႉၶၼႆႉ ပေႃးထဝ်ႈၵေႃႈ ပဵၼ်တုၵ်ႉၶၼႆႉ ၸွင်ႇမၼ်းတုၵ်ႉၶဝႃႈ၊ ပေႃးထဝ်ႈမႃး ပေႃႈႁဝ်းၶဝ် မႄႈႁဝ်းၶဝ် ဢၼ်ထဝ်ႈဢၼ်ဝႃႈၼၼ်ႉ မွၵ်ႈလႂ်မၼ်းၸင်ႇတေထဝ်ႈလႃႇ။ ဢေႃႈ ပေႃးၵိူတ်ႇမႃးဝၼ်းၼႆႉ ဢမ်ႇထဝ်ႈၸိူင်ႉၼၼ်ၼေႃႈ။ ထဝ်ႈဝႃႈ ပေႃးၵိူတ်ႇမႃးဝၼ်းၼိုင်ႈ။ ပေႃးၼၼ်ၼႆ ၵူၼ်းဢၼ်ယူႇၼႂ်းတွင်ႉၼႆႉ ၵူၼ်းဢၼ်ၵိူတ်ႇဝၼ်းၼၼ်ႉ လႆႈထဝ်ႈ။ ၵူၼ်းဢၼ်ယူႇ ၵိူတ်ႇမႃးဝၼ်းၼိုင်ႈ ယဝ်ႉၵေႃႈ ၵူၼ်းဢၼ်ယူႇၼႂ်းတွင်ႉၼႆႉ ၵေႃႉလႂ်ၼုမ်ႇ ၵေႃႉလႂ်ထဝ်ႈ။ ၵိူတ်ႇမႃးဝၼ်းၵေႃႈထဝ်ႈ။ ၽြႃးပဵၼ်ၸဝ်ႈဝႃႈ လႆႈၵိူတ်ႇဝၼ်းၵေႃႈထဝ်ႈဝႃႈ။ မၼ်းထဝ်ႈလိူဝ်ၵူၼ်းယူႇၼႂ်းတွင်ႉၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈသင်လႄႈပဵၼ်တုၵ်ႉၶလႃႇ၊ လုၵ်ႈဢွၼ်ႇၼႆႉ မၼ်းၸၢင်ႈၽိုၼ်ႉၼေႃႈ။ ပေႃးၶႂ်ႈၵိၼ်ၼူမ်းမႃး တွင်ႉမႆႈမႃး လူဝ်ႇႁႆႈၵူၺ်း ဢမ်ႇၸႂ်ႈႁိုဝ်။ ႁႆႈၵွပ်ႈပိူဝ်ႈယၢၵ်ႇၼူမ်း၊ ၶႂ်ႈၵိၼ်ၶဝ်ႈ ၶႂ်ႈၵိၼ်ၼမ်ႉၼူမ်းၼေႃႈ။ ၵေႃႈၼႆ ပေႃးၵိၼ်ယဝ်ႉ ၶီႈယဝ်ႉ ယဵဝ်ႈယဝ်ႉ မၼ်းၸၢင်ႈၸဵတ်ႉႁင်းၵူၺ်းလူး။ ၵွပ်ႈပိူဝ်ႈသင်ႁႆႈ၊ ၵွပ်ႈပိူဝ်ႈသင်လႄႈႁႆႈ၊ ၵွပ်ႈပိူဝ်ႈၶီႈယဵဝ်ႈ လူဝ်ႇလႆႈၸဵတ်ႉပၼ်လူး။ မိူၼ်ႁဝ်းမႃးၼင်ႈယူႇၸိူင်ႉၼႆ မၢင်ပွၵ်ႈႁဝ်းၼင်ႈတြႃး ၼင်ႈထွမ်ႇတြႃးၵၼ်ၼႆႉ လႆႈသိူဝ်ႇပၼ်လီလီၼႃႇ ႁဝ်းသမ်ႉမႃးၵူဝ်ဢႃႈ။ ဢၼ်ပဵၼ်လုၵ်ႈဢွၼ်ႇၼၼ်ႉၼေႃႈ တေတၢၼ်ႇႁိုဝ်လႃႇ။ ၵွပ်ႈပိူဝ်ႈၼၼ်ၼႆ ၵိူတ်ႇမႃးဝၼ်းၵေႃႈ တုၵ်ႉၶဝၼ်းၼိုင်ႈ၊ တေႃႇထိုင်ပူၼ်ႉလိူၼ်ၵႂႃႇ ၽိုၵ်းၶွမ်ႈၵေႃႈ တုၵ်ႉၶၼေႃႈ၊ မၼ်းၵိုင်ႉၵၢင်ႉၶွမ်ႈလႆႈၼႃႇၼေႃႈ။ ၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈ ၵေႃႈပဵၼ်တုၵ်ႉၶၼေႃႈ။ ၵမ်းၼႆႉ ထိုင်တီႈပဵၼ်ဝၢဝ်ႇပဵၼ်သၢဝ်မႃးၵေႃႈ တုၵ်ႉၶ။ တုၵ်ႉၶမိူၼ်ဝၢဝ်ႇသၢဝ်။ ပေႃးဢမ်ႇလႆႈႁၼ်ၸူႉၵေႃႈ ၸႂ်ဢမ်ႇလီၼႃႇၼေႃႈ။ မႃႉလေႃႈဢမ်ႇပဵၼ်ၸႂ်ၶႄႇ ပေႃႈမႄႈဢမ်ႇပဵၼ်ၸႂ်လုၵ်ႈဝႃႈ။ မႃႉလေႃႈဢမ်ႇပဵၼ်ၸႂ်ၶႄႇ ပေႃႈမႄႈဢမ်ႇပဵၼ်ၸႂ်လုၵ်ႈဝႃႈ။ လုၵ်ႈၸိူၵ်ႈၵေႃႉၼိုင်ႈ ပေႃႈမႄႈသမ်ႉၶႂ်ႈဢဝ်ၵေႃႉၼိုင်ႈဝႃႈ။ မၢင်ပွၵ်ႈ ဢၼ်ၼႆႉၵေႃႈပဵၼ်တုၵ်ႉၶဝႃႈ။ ဢၼ်ပေႃႈမႄႈၶႂ်ႈဢဝ် လုၵ်ႈသမ်ႉဢမ်ႇၸိူၵ်ႈဝႃႈ။ ဢၼ်လုၵ်ႈၸိူၵ်ႈ ပေႃႈမႄႈသမ်ႉဢမ်ႇၸိူၵ်ႈၵေႃႈ ပဵၼ်တုၵ်ႉၶဝႃႈ။ ပေႃးဢမ်ႇလႆႈႁၼ်ၵၼ်ၵေႃႈ ပဵၼ်တုၵ်ႉၶဝႃႈ။ ဢၼ်ၼႆႉ ပေႃးပဵၼ်ဝၢဝ်ႇပဵၼ်သၢဝ် ၵေႃႈၼႆႉ ပေႃးတႄႇၼႃႈႁေႃတေႃႇႁိူၼ်းမႃးၼႆ မီးလုၵ်ႈမီးလၢင်းမႃးၼႆ ႁဝ်းၵႂႃႇႁဵတ်းပႂ်ႉပိူၼ်ႈ ပေႃးႁဝ်းၶၢၼ်ႉၵေႃႈ ပိူၼ်ႈၸင်းၼၼ်ႉၼႃႇ၊ ႁဝ်းၵႂႃႇႁဵတ်းၶိူၺ်ပိူၼ်ႈ ပေႃးႁဝ်းၶၢၼ်ႉၵေႃႈ ပိူၼ်ႈၸိူၵ်ႈဢႃႈၼေႃႈ။ ၵူၼ်းၶၢၼ်ႉၼႆႉ ယူႇတီႈလႂ်ၵေႃႈ ပိူၼ်ႈၸိူၵ်ႈဢႃႈ။ ၵေႃႈၼႆ ႁဵတ်းၵႂႃႇႁဵတ်းမႃး သွင်ၽူဝ်မေး ယူႇယူႇၵႆႉၽိတ်းၵၼ်မႃး ၵႃႈလႆႈမီးလုၵ်ႈဢႃႈ။ ပေႃးမီးလုၵ်ႈဢွၼ်ႇၼႆႉ မၼ်းၵႆႉလႄႇဢႃႈ ပေႃႈမၼ်းၼႆႉ မႄႈမၼ်းၼႆႉ မၼ်းတေဢမ်ႇၵႂႃႇတၢင်းလႂ်။ ပေႃးမၼ်းမီးလုၵ်ႈမီးလၢင်းၼႆ သမ်ႉမီးလုၵ်ႈဢႃႈ ၵမ်းၼႆႉ။ ၵေႃႈၼႆ ပေႃးမီးလုၵ်ႈမီးလၢင်းမႃးၵေႃႈ လူဝ်ႇႁဵတ်းလူဝ်ႇႁႃၼႃႇ၊ ၵၢၼ်ဢၼ်လႂ် လူဝ်ႇႁဵတ်းလူဝ်ႇသွမ်ႈ လူဝ်ႇၵႆႉလိူဝ်ၵဝ်ႇ။ ထိုင်တီႈမီးလုၵ်ႈမီးလၢင်းမႃး မၼ်းဢမ်ႇၸႂ်ႈၵေႃႉလဵဝ်သူပ်းလဵဝ်လူး။ ပေႃးၵေႃႉလဵဝ် ယူႇၸွမ်းႁေႃၸွမ်းႁိူၼ်း ယူႇၸွမ်းပေႃႈၸွမ်းမႄႈတႄႉၵေႃႈ လုၵ်ႉၶိင်ႇလႂ် ၼွၼ်းၶိင်ႇလႂ် ၵႂႃႇၶိင်ႇလႂ် ပေႃႈမႄႈဢမ်ႇဝႃႈသင်။ ၵူၺ်းၵႃႈ ပေႃးမီးၽူဝ်မီးမေးမႃးတႄႉ ဢမ်ႇလႆႈဢႃႈ၊ ၵႃႈတေလႆႈၵႆႉဢႃႈ။ ၵွပ်ႈပိူဝ်ႈၼၼ်ၼႆ ပေႃးတႄႇၼႃႈႁေႃတေႃႇႁိူၼ်းမႃးၵေႃႈ တုၵ်ႉၶမၼ်းၵိူင်းတိၵ်းတိၵ်းဝႃႈ၊ ၵႂၢမ်းတႆးႁဝ်းၼႆႉ ၵိူင်းတိၵ်းတိၵ်းဝႃႈ။ ၵေႃႈၼႆ ပေႃးဢႃႇယုဢသၢၵ်ႈ 60 50 60 လိူဝ်လိူဝ်မႃးယဝ်ႉၼႆၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး ၼၼ်ႉႁွင်ႉဝႃႈ ၸရႃႇၵိူင်းဝႃႈ။ ထဝ်ႈၵေႃႈပဵၼ်တုၵ်ႉၶဝႃႈ။ ထဝ်ႈၼႆႉ တင်ႈတႄႇလဵၵ်ႉလဵၵ်ႉၼႃႇ မၼ်းဢမ်ႇၸႂ်ႈဝႃႈ ဢႃႇယုႁဝ်းၵႄႇမႃးၵေႃႈထဝ်ႈ ဢမ်ႇၸႂ်ႈ။ ႁဵတ်းၵႂႃႇႁဵတ်းမႃး လဵင်ႉလုၵ်ႈၵေႃႈ ဢမ်ႇၵႃးလဵင်ႉလၢၼ် လဵင်ႉလၢၼ်ၼႆႉ ဢမ်ႇၵႃးလဵင်ႉလႅၼ်ၼႃႇၼေႃႈ။ ပိူၼ်ႈၵေႃႈႁဵတ်းၵၢၼ်မိူင်းထႆးဢေႃႈ ႁိုင်သူင်ႇငိုၼ်းမႃးၼိုင်ႈပွၵ်ႈ ပေႃးဢမ်ႇတူၺ်းၵေႃႈ သမ်ႉဢမ်ႇလႆႈၼႃႇ။ ၵွပ်ႈပိူဝ်ႈၼၼ် ပျႃႇထိပိတုၵ်ႉၶ ပဵၼ်ယေႃးၵႃႇ တင်းၸဵပ်းတင်းမႆႈ တင်းၶႆႈတင်းၼမ် ဝႃႈလဵၵ်ႉဝႃႈၼုမ်ႇ ၵူၼ်းႁဝ်းဢမ်ႇလွတ်ႈလႆႈ လွင်ႈတၢင်းယေႃးၵႃႇတၢင်းပဵၼ်ၼႆႉ။ ဢၼ်ၼႆႉၵေႃႈ ပဵၼ်တုၵ်ႉၶ မိူၼ်ႁဝ်းၵႂႃႇႁႃသႄႉယုင်ႇသႄႉၶၢၼ်း ၵႂႃႇႁၼ်တီႈမေႃယႃပိူၼ်ႈၵေႃႈ မၼ်းတုၵ်ႉၶလူး။ ၵမ်းၼႆႉ မရၼပိတုၵ်ႉၶၼႆႉ ၵူၼ်းပေႃးတေတၢႆၼႆႉ ၼမ်ႉႁူၼမ်ႉတႃ ၶီႈမုၵ်ႈ ၼမ်ႉလၢႆးပေႃးယွႆႉပေႃးလႆ ၶီႈၵဝ်ႈႁူးပေႃးဢွၵ်ႇ ၼႆႉၵေႃႈပဵၼ်တုၵ်ႉၶ။ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ ပဵၼ်တုၵ်ႉၶသဵတ်ႈၸႃႇဝႃႈ။ ဢၼ်ၼႆႉ ႁွင်ႉဝႃႈ ထမ်းမီးၼႆႉ ၵေႃႈၶိုဝ်းႁဝ်းပေႃးႁၼ်ဝႃႈ ၵမ်းၼႆႉ တွင်းဝႆႉဢီႈလီ။ ပေႃးဝႃႈႁဵတ်းဝၼ်းၵိူတ်ႇမႃးၼႆႉ ဢေႃႈ လူဝ်ႇလႆႈၶုၵ်းၸႂ်လႆႈဝႃႈ ဢေႃႈ ၵဝ်ၸမ်တၢႆမႃးလွႆးလွႆးယဝ်ႉဝႃႈ။ ဢသၢၵ်ႈၵဝ်ၼမ်ၶိုၼ်ႈတိၵ်းတိၵ်းဢႃႈ။ သင်ႇၶႃႇရ ပိူၼ်ႈႁွင်ႉဝႃႈ သင်ႇၶၢၼ်ႇ။ ပီမႂ်ႇတူၵ်းၵၼ်ဝႃႈၼၼ် ဢသၢၵ်ႈႁဝ်းယႂ်ႇၶိုၼ်ႈမႃး ၵူႈပီၵူႈလိူၼ်ၵူႈဝၼ်းယဝ်ႉဝႃႈ။ ဢေႃႈ ၵဝ်တေလိူၵ်ႈႁဵတ်းတၢင်းလီ တၢင်းထွတ်ႈတၢင်းမျၢတ်ႈ။ ၵၢၼ်လီၼႆႉ မၼ်းမီးလၢႆၸိူဝ်ႉလၢႆလွင်ႈၼေႃႈ ၼေႃႈ။ ပေႃးႁဵတ်းၸိူင်ႉၼၼ်တႄႉ သၢင်ႇထုၵ်ႇ။ ပေႃးၶူပ်းလွပ်ႈဝၼ်းၵိူတ်ႇႁဝ်းမႃးၵေႃႈ ႁဝ်းၶႂ်ႈၵႂႃႇၵၢပ်ႈသွမ်းၶဝ်ႈသွမ်းမႃး ႁဝ်းၶႂ်ႈႁဵတ်းၸိူင်ႉၵၢၼ် ႁဝ်းပဵၼ်လႆႈဝႃႈလႆႈ ႁဝ်းၶႂ်ႈႁဵတ်းၵႃႇယၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇၵေႃႈလႆႈ။ ပေႃးၸိူင်ႉၼၼ် ၸင်ႇတေပဵၼ်ၼမ်ႉတွၼ်းၽွၼ်းလီ။ ဢမ်ႇၸႂ်ႈဝႃႈ ပေႃးထိုင်ဝၼ်းၵိူတ်ႇမႃး လူဝ်ႇႁဵတ်းပွႆးႁဵတ်းလၢမ်းဢေႃႈလႄႈ ၵိၼ်လဝ်ႈၵိၼ်ယႃႈဢေႃႈ ဢႅဝ်ႇဢႅဝ်ႇၽွၼ်ႉၽွၼ်ႉၼႆ သမ်ႉႁဵတ်းၵႂႃႇႁႂ်ႈမႃးဝၢင်းႁူဝ်ၵၼ်တင်း ပေႃးၶႂ်ႈၶႅမ်ႉၼင်ႇၵဝ်ႇ။ ပေႃးပဵၼ်ဝၼ်းၵိူတ်ႇယဝ်ႉ လူဝ်ႇႁႂ်ႈမၼ်းလီတႃႇႁဝ်း ႁႂ်ႈပဵၼ်မင်ႇၵလႃႇၼၼ်ႉၼႃႇ။ ၶွင်ဝႃႈ ဝၼ်းၵိူတ်ႇႁဝ်းၼႆႉ မၼ်းလူဝ်ႇပဵၼ်မင်ႇၵလႃႇလူး ယႃႇပေႁႂ်ႈမၼ်းပဵၼ်ဢမင်ႇၵလႃႇ။ ၼႆႉၸင်ႇတေသၢင်ႇထုၵ်ႇဝႃႈ။ ၵွပ်ႈပိူဝ်ႈၼၼ်ၼႆ ၵူၼ်းႁဝ်းထမ်ႇမတႃႇ ၶွင်လူၵ်ႈလေႃးၵၼႆႉ မၼ်းၵူဝ်တၢႆ သမ်ႉဢမ်ႇၵူဝ်ၵိူတ်ႇဝႃႈ။ ၵွပ်ႈပိူဝ်ႈၼၼ်ၼႆ သမ်ႇမႃႇသမ်ႇပုတ်ႉထဝႃႈၼၼ်ႉ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတဝႃႈ။ ဢၼ်ႁဝ်းၵဵဝ်ႉယူႇၵိၼ်ယူႇ ၵဵဝ်ႉယူႇၵိၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ဢႃႇႁႃႇရၼႆႉ ဢမ်ႇႁူႉဝႃႈ ဢႃႇႁႃႇရပဵၼ်တုၵ်ႉၶၼႆၵေႃႈ ဝူဝ်းၵႂၢႆးၵေႃႈ ၵဵဝ်ႉၵဵဝ်ႉၵိၼ်ယိူဝ်ႈၵိၼ်ယႃႈ တင်းဝၼ်းတင်းဝၼ်း မၼ်းၵေႃႈဢမ်ႇႁူႉဝႃႈ မၼ်းပဵၼ်တုၵ်ႉၶ။ ယၢင်ႈယဝ်ႉပႆယဝ်ႉ ဢမ်ႇႁၼ်ဝႃႈ မၼ်းပဵၼ်တုၵ်ႉၶ ဢမ်ႇႁူႉဝႃႈ တုၵ်ႉၶပဵၼ်ဢၼတ်ႉတၼႆၵေႃႈ ပဵၼ်ၵႂၢင်ပဵၼ်ၽၢၼ်း ပဵၼ်ဝူဝ်းပဵၼ်ၵႂၢႆးၵေႃႈ မၼ်းယၢင်ႈတင်းဝၼ်းၼင်ႇၵဝ်ႇ။ ပွင်းယဝ်ႉဝႅပ်ႈယဝ်ႉ ဢမ်ႇႁၼ်ဝႃႈ မၼ်းပဵၼ်တုၵ်ႉၶ ဢမ်ႇႁူႉဝႃႈ တုၵ်ႉၶပဵၼ်ဢၼတ်ႉတၼႆၵေႃႈ မႅဝ်းၵေႃႈမီးဢၼ်ပွင်းဝႅပ်ႈပွင်းဝႅပ်ႈၼၼ်ႉ။ ၸင်ႇဝႃႈ ပေႃးပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈၼႆၸိုင် ႁႂ်ႈႁဝ်းႁူႉၸၵ်းတြႃးသဵတ်ႈၸႃႇဝႃႈ တြႃးသဵတ်ႈၸႃႇ ႁဝ်းလႆႈမႃးၵိူတ်ႇပဵၼ်ၵူၼ်း ၸႃႇတိ ၸရႃႇ ပျႃႇထိ မရၼၼႆႉ မၼ်းပဵၼ်တူဝ်တုၵ်ႉၶ။ ၵေႃႈၼႆ တူဝ်ဢၼ်ႁဵတ်းႁႂ်ႈႁဝ်းပဵၼ်တုၵ်ႉၶ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈပဵၼ်သမုတယသဵတ်ႈၸႃႇ၊ ၵွပ်ႈပိူဝ်ႈဢတ်ႉတ လေႃးၽ မႃႇၼ ႁဵတ်းႁၢင်ႈသၢင်ႈပွင်ဝႃႈ။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈဢၼ်လႆႈမီးၵဝ် ၵဝ်မီးဝႃႈ။ ပေႃးႁဝ်းမေႃႁၼ်ၸိူင်ႉၼၼ်ၼႆၵွၼ်ႇဝႃႈ မၼ်းၸင်ႇလႆႈပဵၼ်ၸၢဝ်းပုတ်ႉထသႃႇသၼႃႇ။ ၵွပ်ႈပိူဝ်ႈၼၼ် မိူဝ်ႈၶၢဝ်းယၢမ်းၽွင်းယၢမ်း ၶၢဝ်းဝႃႈၸၢတ်ႈပၢၼ်ႁဝ်း မိူဝ်ႈလဵဝ် သႃႇသၼႃႇၶဝ်ႈမႃး 2569 ၼႆႉၼႆႉ ႁဝ်းလႆႈမႃးထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ သူႇတီႈသၢမ်။ ယႃႇပေဝႃႈ ပႃႇရမီႇႁဝ်းဢမ်ႇမီးလူး၊ ႁဝ်းယင်းဢမ်ႇထူပ်းၺႃးၽြႃးပဵၼ်ၸဝ်ႈ ယႃႇပေဝႃႈ။ မိူဝ်ႈလဵဝ်ၼႆႉ ႁဝ်းထူပ်းၺႃးယဝ်ႉ။ ထမ်ႇမ ထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမၵေႃႈ ပွင်ႇဝႃႈ ထမ်းပိတၵၢတ်ႈ တီႈၸဝ်ႈသြႃႇႁဝ်းၶဝ်ဢွၼ် ပေႃးတေဢဝ်ၼႂ်းရူႇပထမ်းမၼ်းဝႃႈၼၼ်ႉၼႆၵေႃႈ ဢၼ်ပိူၼ်ႈတိုၵ်ႉႁဵၼ်းပရိယတ်ႉၵၼ်ယူႇၼႆႉ ပိူၼ်ႈဝႃႈ ထမ်ႇမထႃႇတု သေႇတီႇၵွင်းမူး ဢၼ်ႁဝ်းတေႁႃးတေဢွၼ်ၵၼ်တႄႇတေသၢင်ႈၼႆႉ။ သမ်ႇမႃႇသမ်ႇပုတ်ႉထၵေႃႈ ယုၵ်ႉထုၽြႃးပဵၼ်ၸဝ်ႈ ဢၼ်တေမီးယူႇတၢင်းလင်ၼႆႉ ဢၼ်ၼႆႉပွင်ႇဝႃႈ သႃႇသၼႃႇႁဝ်းယင်းတိုၵ်ႉမီးယူႇ။ ၵူၺ်းၵႃႈ ဢၼ်တၢင်းၼႂ်းတႄႉ ၵမ်းႁဝ်းၵႂႃႇႁေႃးၵႂႃႇ ပေႃးဝႃႈထိုင်ၶမ်ႈမႃး ပေႃးၵေႃႈလႆႈမႃးၼင်ႈတြႃးၵေႃႈ ႁဝ်းၵေႃႈႁေႃးၵႂႃႇၼေႃႈ။ ႁဝ်းသူင်ႇမဵတ်ႉတႃႇ ႁဝ်းႁေႃးတြႃး ႁဝ်းၼင်ႈတြႃးၵႂႃႇ ပေႃးဝႃႈမီးၵေႃႈလႆႈမီးဝႃႇသၼႃႇ။ ပေႃးဝႃႈတြႃးၼႆႉ မၼ်းဢမ်ႇၸႂ်ႈဝႃႈပဵၼ်တြႃးၵူၼ်းထဝ်ႈၼႃႇ။ ၵမ်းၼႆႉ ၵမ်းပေႃးဢမ်ႇၸႂ်ႈၼႆ ၸၢႆးၶဝ်ၼၢင်းၶဝ်ၼႆႉ သမ်ႉတေဝႃႈ တြႃး ၼင်ႈတြႃး ပဵၼ်တြႃးၵူၼ်းထဝ်ႈ ဢမ်ႇၸႂ်ႈ။ ၵူၼ်းၼုမ်ႇၵေႃႈလူဝ်ႇၼႆႉ ႁဵတ်းဝႆးဝႆးဢႃႈ။ တူၺ်းလူး ပေႃးထဝ်ႈမႃးၼႆႉ ႁူၼူၵ်ႇ ပိူၼ်ႈဝႃႈသင်ၵေႃႈ ဢမ်ႇငိၼ်းယဝ်ႉဢႃႈ။ ၶႃၸဵပ်းမႃး ပေႃးမႃးၼင်ႈ ၶႃၶိုၼ်ႈ ႁူဝ်ၶဝ်ႇၶိုၼ်ႈဝႃႈ။ မိူဝ်ႈယင်းတိုၵ်ႉၼုမ်ႇၵေႃႈဝႃႈ တိုၵ်ႉၼုမ်ႇယူႇ ပႆႇႁဵတ်းတိူဝ်ႉတြႃးၼႆႉၼႆႉ ပေႃးထဝ်ႈမႃးထႅင်ႈဢိတ်းၼိုင်ႈၵွၼ်ႇဝႃႈ။ ပေႃးထဝ်ႈသမ်ႉဝႃႈထဝ်ႈဝႃႈ ၵမ်းၼႆႉ ထဝ်ႈမႃးယဝ်ႉ ၶႃၵေႃႈၶိုၼ်ႈၼႃႇ ဢႅဝ်ၵေႃႈၶိုၼ်ႈၼႃႇ ႁဵတ်းဢမ်ႇလႆႈဢႃႈ။ ပေႃးပဵၼ်ၼၼ်ၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ မိူၼ်ၼင်ႇၸဝ်ႈရႁၢၼ်းတႃႇ 7 ၶူပ်ႇၵေႃႈ ပိူၼ်ႈမီးဢႃႈ။ ပေႃးဢသၢၵ်ႈႁဝ်း 7 ၶူပ်ႇ ၶိုၼ်ႈၵႂႃႇတၢင်းၼိူဝ်ၼႆႉ ႁဝ်းမီးသုၼ်ႇလႆႈသုၼ်ႇပဵၼ်ၵူႈၵေႃႉ တႃႇတေႁဵတ်းတြႃးၼၼ်ႉ။ ဢမ်ႇၸႂ်ႈဝႃႈ တြႃးၼႆႉ မၼ်းပဵၼ်ၵၢၼ်ၵူၼ်းထဝ်ႈ ဢမ်ႇၸႂ်ႈ။ တင်ႈတႄႇ 7 ၶူပ်ႇၶိုၼ်ႈ 7 ပီၶိုၼ်ႈၵေႃႈ မီးသုၼ်ႇလႆႈသဵင်ႈသဵင်ႈ။ ပေႃးႁဝ်းလႆႈဝႆႉၼႆ ပေႃးဝႃႈပဵၼ်ၵူၼ်းၼုမ်ႇ မၼ်းၸဵဝ်းႁဵတ်း မၼ်းႁဵတ်းၼႆႉ မၼ်းလႆႈဝႆးဢႃႈ။ ပေႃးမၼ်းထိုင်ဝႃႈ ပေႃးပိၵ်ႉဢပႄႇသီႇပုမ်ႇမီးလႅဝ်ၼႆႉ ၵႂႃႇပဵၼ်ၼၢင်းၽီ ယူႇမိူင်းၽီပုၼ်ႉၼႃႇ။ ပေႃးၽႂ်ၶႂ်ႈပဵၼ်ၵေႃႈၼေႃႈ ၶုၼ်ၽီၼၢင်းၽီ ယူႇမိူင်းၽီပုၼ်ႉၼႃႇ။ မၼ်းပေႃးၶိုၼ်းမႃးတႄႇပတိသၼ်ႇထေႇဢဝ်ၼႃႇ။ ႁၢင်ႈလီႁၢင်ႈငၢမ်း ၼိူဝ်မိူင်းၶူင်းၵၢင်ၼႆႉၶႃႈ ၶႅမ်ႉၼႃႇ။ ၵွပ်ႈပိူဝ်ႈၼၼ် တြႃးဢၼ်ဝႃႈၼႆႉ ယႃႇပေဝႃႈ မၼ်းပဵၼ်တြႃးၵူၼ်းထဝ်ႈ။ ႁဝ်းမီးသုၼ်ႇလႆႈသုၼ်ႇပဵၼ်ၵၼ်ၵူႈၵေႃႉ။ ၵွပ်ႈပိူဝ်ႈၼၼ် ၼႂ်းဝၼ်းမိူဝ်ႈၼႆႉၼႆႉ ႁဝ်းၵေႃႈ ႁႂ်ႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၼေႃႈ။ ပေႃးႁဝ်းတေဢွၼ်ၵၼ်တႄႇ တေႁဵတ်းတေသၢင်ႈၵႂႃႇ သေႇတီႇၵွင်းမူးၵေႃႈ မိူဝ်ႈၸဝ်ႉၸဝ်ႈႁဝ်းၶဝ်ၵေႃႈ မိူဝ်းလိူၵ်ႈဝႆႉယဝ်ႉဝႃႈ ပေႃးဝႃႈၸိူၵ်ႈဢူၵ်းၸိူၵ်ႈၸႂ်ၼႆၵေႃႈ ၶႂ်ႈႁဵတ်းၵေႃႈႁဵတ်းၼၼ်ႉၼႃႇ တၢင်းၼိူဝ်ပုၼ်ႉ။ ယဝ်ႉၵေႃႈ ၼႂ်းဝၢၼ်ႈၼႂ်းၶူင်ႇႁဝ်းၼႆႉၵေႃႈ ၼင်ႇႁိုဝ်လႄႈ မၼ်းပေႃးတေလီလိူဝ်သေဢွၼ် တွၼ်းလိူဝ်သေၵဝ်ႇၵႂႃႇ ၵွပ်ႈပိူဝ်ႈဢၼ်ဝႆႈဢၼ်သႃ ဢၼ်ယုမ်ႇယမ်ၵိူဝ်းလီ ဢၼ်သုင်သုတ်းၼႂ်းသႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈႁဝ်းၵေႃႈ ပဵၼ်တီႈဝႆႈတီႈသႃႁဝ်းၼၼ်ႉၵေႃႈ ၵမ်ႈၼမ်ၼႆႉ မၼ်းပဵၼ်သေႇတီႇၵွင်းမူး မၼ်းလူဝ်ႇယူႇသုင်သုင် ယႃႇပေယူႇတီႈတႅမ်ႇတႅမ်ႇ။ ပေႃးႁိုဝ်လီၼႆႉ ပေႃးပိူၼ်ႈမုင်ႈမႃးတီႈတၢင်းႁိုင် ပေႃးယူႇပၢႆလွႆပုၼ်ႉ မၼ်းၵေႃႈၶယၢပ်ႇဢိတ်းၼိုင်ႈၼေႃႈ၊ မၼ်းတေၶိုၼ်ႈၵႂႃႇယၢပ်ႇ။ ႁဝ်းၵေႃႈလိူၵ်ႈတီႈဢၼ်မၼ်းသုင်ပူၼ်ႉ မၼ်းတႅမ်ႇပူၼ်ႉ ႁိုဝ်ယူႇၵၢင်ၵၢင်ၼၼ်ႉၼႃႇ။ ဢၼ်ၼႆႉ ႁဝ်းတေဝႆႈတေသႃၵႂႃႇ မၼ်းဢမ်ႇၸႂ်ႈဝၼ်းသွင်ဝၼ်းၼေႃႈ ၼေႃႈ၊ မၼ်းဢမ်ႇၸႂ်ႈဝၼ်းသွင်ဝၼ်း ႁဝ်းတေပႂ်ႉဢၢၼ်ႇႁူဝ်ပၢၵ်ႇႁူဝ်ႁဵင်ပီမၼ်းၼေႃႈ။ ပေႃးမၼ်းႁဵတ်းယဝ်ႉ မၼ်းၶၢႆႉဢမ်ႇလႆႈၼႃႇ ၵွင်းမူးၼႆႉ။ ယူႇလႆႈ ႁဝ်းဝူၼ်ႉတူၺ်းလီလီ ထၢမ်ၵၼ်လီလီ တိူင်ႇပၢင်ႇၵၼ်တူၺ်းလီလီ ထုၵ်ႇဢူၵ်းဢမ်ႇထုၵ်ႇဢူၵ်း ဢမ်ႇထုၵ်ႇၸႂ်ဢႃႈ ၸိူဝ်း ၼေႃႈ တိူင်ႇပၢင်ႇၵၼ်တူၺ်းလီလီ ပေႃးၽွမ်ႉတႃႇတေႁဵတ်း ဢဝ်ၵၼ်ဝႃႈပႃးၵၼ်ပဵၼ် မၼ်းၸင်ႇတေဢွင်ႇလႆႈ။ ဢၼ်ဝႃႈ ၵူဝ်မၼ်းဢမ်ႇတၼ်းယဝ်ႉယဝ်ႉ ၵူဝ်မၼ်းသဵင်ႈၼမ်ယဝ်ႉၼႆ ပွႆႇမၼ်းလႄႈ မီးၵိူဝ်ႁဵတ်းၵႂႃႇ။ ယႃႇပေၶႂ်ႈႁႂ်ႈမၼ်းယဝ်ႉဝႆး။ ပေႃးငိုၼ်းႁဝ်းဢမ်ႇမီးၵေႃႈ ယႃႇပေလိူဝ်ဝႃႈလိူဝ်ၸႂ်ႁဝ်း။ ႁဝ်းပဵၼ်လႆႈၵေႃႈႁိုဝ် ႁဝ်းၸွႆႈလႆႈတူဝ်ၵေႃႈ ႁဝ်းဢဝ်တူဝ်ႁဝ်းၸွႆႈ။ ၽြႃးပဵၼ်ၸဝ်ႈၵေႃႈဝႃႈလူး ၵုသူဝ်ႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈလူဝ်ႇမီးငိုၼ်းၵူၺ်း။ ႁဝ်းဢမ်ႇၸၢင်ႈႁဵတ်း ႁဝ်းယူႇႁိူၼ်းယူႇ ဢမ်ႇၸၢင်ႈၵႂႃႇၸၢင်ႈပႆမိူၼ်ပိူၼ်ႈ လုၵ်ႉၵေႃႈဢမ်ႇလႆႈ ၵႂႃႇၵေႃႈဢမ်ႇလႆႈၼႆ ႁဝ်းလူဝ်ႇႁူမ်ၸူမ်းၸွမ်း။ ႁဝ်းဢမ်ႇတူဝ်ႈတၼ်းၼႆၵေႃႈ ဢေႃႈ ပိူၼ်ႈႁဵတ်းသေႇတီႇၵွင်းမူးဢႃႈ ပိူၼ်ႈႁဵတ်းၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈဝႃႈ ဢေႃႈ ပေႉလီၸူမ်းလီသိူဝ်းၼႃႇ။ ၵဝ်ဢမ်ႇလႆႈၵႂႃႇသေတႃႉၼႆၵေႃႈ ၵဝ်ပေႉၸူမ်းမိူၼ်ၼင်ႇၵဝ်ပေႃးလႆႈႁဵတ်းၼႆၵေႃႈ ပဵၼ်ၵုသူဝ်ႇဢၼ်ၼၼ်ႉ ပဵၼ်မၼေႃးၵုသူဝ်ႇဢႃႈ။ ဝၸီႇၵုသူဝ်ႇၼႆႉ တူဝ်ႁဝ်းဢမ်ႇပဵၼ်လႆႈ ၵူၺ်းၵႃႈ ႁဝ်းမီးလုၵ်ႈမီးလၢၼ် မီးပီႈမီးၼွင်ႉ ႁဝ်းသမ်ႉမွၵ်ႇသူၼ်းၶဝ် ၶႂ်ႈၸွႆႈၽွင်ႈၼႆသူ ၶႂ်ႈၸွႆႈၵၼ်ၼႆ ပိူၼ်ႈႁဵတ်းၵၢၼ်လီၵုသူဝ်ႇလူး ဢၼ်ၼႆႉပဵၼ်ဝၸီႇၵုသူဝ်ႇဢႃႈ။ ပေႃးမေႃဢဝ်ၼႆ မၼ်းဢမ်ႇၸႂ်ႈလူဝ်ႇမီးငိုၼ်း။ ဝူၼ်ႉလွင်ႈလီၵေႃႈပဵၼ်ၵုသူဝ်ႇဢႃႈ၊ လၢတ်ႈလွင်ႈလီၵေႃႈပဵၼ်ၵုသူဝ်ႇဢႃႈ။ ၵေႃႈၼႆ ငိုၼ်းႁဝ်းဢမ်ႇမီးမိူၼ်ပိူၼ်ႈသေတႃႉၼႆၵေႃႈ ႁဝ်းဢဝ်ႁႅင်းႁဝ်းမႃးႁဵတ်းဢႃႈ။ ပိူၼ်ႈလူဝ်ႇၶုတ်းတၢင်းၼမ်မၼ်းၼႃႇ၊ ပေႃးဝႃႈတေႁဵတ်းတႄႉၼႆ ႁဝ်းလူဝ်ႇၶုတ်းတၢင်းၶိုၼ်ႈၼၼ်ႉၼႃႇၼေႃႈ၊ လူဝ်ႇတီႈလူဝ်ႇထၢင်ၼၼ်ႉၼႃႇ ပဵၼ်ၵႃႇယၵုသူဝ်ႇၼၼ်ႉၼႃႇ။ ၵုသူဝ်ႇဢၼ်ဝႃႈၼႆႉ ပေႃးမေႃဢဝ် ဢၼ်ဝႃႈၼႆႉ ႁဝ်းႁဵတ်းတၢၼ်ႇၸိူဝ်ႉ မၼ်းတေလႆႈတၢၼ်ႇတူၼ်ႈ။ ပေႃးဢမ်ႇမေႃဢဝ် ပေႃးၶႂ်ႈလႆႈၼႃႈလႆႈတႃၵူၺ်းတႄႉ ႁဵတ်းတၢၼ်ႇတူၼ်ႈ မၼ်းတေလႆႈတၢၼ်ႇၸိူဝ်ႉ မၼ်းၵိုင်ႇတၢၼ်ႇ။ ၵွပ်ႈပိူဝ်ႈၼၼ် ႁၼ်ပိူၼ်ႈလူႇပိူၼ်ႈတၢၼ်းၼႆႉ ႁဝ်းလူဝ်ႇမေႃႁူမ်ၸူမ်းၸွမ်းပိူၼ်ႈဝႃႈ။ ယႃႇပေဢိတ်ႉသႃမိတ်ႉသရိယတေႃႇပိူၼ်ႈဝႃႈ။ ပိူၼ်ႈႁဵတ်းၵေႃႈ ႁဝ်းလူဝ်ႇႁူမ်ၸူမ်းတိၵ်းတိၵ်း လီတိၵ်းတိၵ်းဢႃႈ။ ပေႃးႁဵတ်းလွင်ႈတၢင်းလီၼေႃႈ ပေႃးတေႁဵတ်းလွင်ႈတၢင်းလီၼႆ ယႃႇပေၵူဝ်ဝႃႈ။ ယႃႇပေၵူဝ် ပေႃးတေႁဵတ်းတၢင်းလီၼႆႉ သိုဝ်ႈတီႈမၼ်းပဵၼ်တၢင်းလီၼႆႉ ၵႂႃႇၵူဝ်ယဝ်ႉ။ ႁဝ်းဢမ်ႇၸႂ်ႈလူဝ်ႇၵႂႃႇဢဝ်ဝၢၼ်ႈဢဝ်မိူင်းလူး၊ ႁဝ်းႁဵတ်းတၢင်းလီ ႁဝ်းလူဝ်ႇဢဝ်ၼိပ်ႉပၢၼ်ႇၼႆ ၼေႃႈ၊ ႁဝ်းလူဝ်ႇဢဝ်သုင်ဝႆႉဢွၼ်တၢင်းဢၼ်ၼႃႇ။ ၵေႃႉလႂ်ၵေႃႉၼၼ်ႉ သူးတွင်းမုင်ႈမွင်း ႁႂ်ႈလႆႈပူၼ်ႉတုၵ်ႉၶ လႆႈထိုင်သုၶ၊ ႁႂ်ႈလႆႈမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးဝႆးဝႆး၊ ႁႂ်ႈလႆႈမီးသြႃႇသုမႃးလီ ဢၼ်ၸီႉၼႄသဵၼ်ႈတၢင်းၵႂႃႇၼိပ်ႉပၢၼ်ႇဝႆးဝႆးသေၵမ်းၶႃႈ။ သူးတွင်းႁႂ်ႈမၼ်းထိုင်ပၢႆၵမ်းလဵဝ်။ မၼ်းယူႇထိုင်ပၢႆ မၼ်းတူၵ်းမႃးၵေႃႈ မၼ်းဢမ်ႇပေႃးၸဵပ်းၼၼ်ႉၼႃႇၼေႃႈ။ ပေႃးသူးတွင်းတိုၼ်ႈတိုၼ်ႈၵူၺ်း ၵဝ်ၵိူတ်ႇမႃး ၽဝၸၢတ်ႈပၢၼ်လႂ် ႁႂ်ႈလႆႈပဵၼ်ၶုၼ်လီ ႁႂ်ႈလႆႈပဵၼ်ၽီလီ ႁႂ်ႈလႆႈႁၢင်ႈလီ ႁၢင်ႈလဝ်း ႁၢင်ႈငၢမ်း ႁႂ်ႈလႆႈပဵၼ်ၶုၼ်မျၢတ်ႈ ႁႂ်ႈလႆႈပဵၼ်ၽီမျၢတ်ႈ ပေႃးမၼ်းပဵၼ်တီႈႁဵတ်းႁိုဝ်ၼၼ်ႉ ၵေႃႈၵႃႈလႆႈတူၵ်းတၢင်းတႂ်ႈဝႃႈ။ ပေႃးႁဝ်းသူးတွင်းသုင်ဝႆႉၼႆတႄႉၵေႃႈ တီႈၵႄႇသုတ်းမၼ်းၵေႃႈ တူၵ်းမႃးယူႇမိူင်းၵူၼ်းၵေႃႈ သၵ်းသႃႇ ပဵၼ်ၽီၵေႃႈ သၵ်းသႃႇလူး။ ၸင်ႇဝႃႈ ၽြႃးပဵၼ်ၸဝ်ႈတႄႉ ႁဵတ်းသင်ၵေႃႈယဝ်ႉ ႁဝ်းလူဝ်ႇယွၼ်းဢၼ်တီႈမၼ်းလူဝ်ႇၵိူတ်ႇ လူဝ်ႇထဝ်ႈ လူဝ်ႇပဵၼ် လူဝ်ႇတၢႆဝႃႈ။ မၼ်းၸင်ႇတေၵိုင်ႇတၢၼ်ႇဝႃႈ။ ယႃႇပေၵႂႃႇယွၼ်းၵိူတ်ႇထႅင်ႈဝႃႈ။ ပေႃးဝႃႈသိုဝ်ႈသိုဝ်ႈ ပေႃးယင်းတိုၵ်ႉၶႂ်ႈၵိူတ်ႇယူႇ တိုၵ်ႉမိူၵ်ႈယူႇဝႃႈ။ ၽြႃးပဵၼ်ၸဝ်ႈဝႃႈၼႆႉ ႁဝ်းထွမ်ႇတြႃးၵေႃႈယဝ်ႉ ႁဝ်းႁူမ်ၸူမ်းတႃႇတေလႆႈၵိူတ်ႇပဵၼ်ၵူၼ်းလီၽီမျၢတ်ႈၼႆႉ ယင်းမိူၵ်ႈယူႇၼၼ်ႉ။ ၸဝ်ႈႁေႃးတြႃးမၼ်းၵေႃႈ ပဵၼ်ၸဝ်ႈမိူၵ်ႈယူႇၼင်ႇၵဝ်ႇဢၼ်ၼၼ်ႉ ၵေႃႈပိူဝ်ႈၶႂ်ႈသူၼ်းႁႂ်ႈပိူၼ်ႈၵိူတ်ႇတိၵ်းတိၵ်းၼႃႇ။ ၽြႃးပဵၼ်ၸဝ်ႈသမ်ႉဝႃႈ မၼ်းၸႂ်ႈဢၼ်ၵဝ်မႃးသင်ႇသွၼ်သူၼႆႉ ၵဝ်ႁႂ်ႈသူႁေႃးပၼ်ပိူၼ်ႈ ႁႂ်ႈပိူၼ်ႈၵိူတ်ႇသင်ႇဝေႇၵတြႃး ဢမ်ႇၸႂ်ႈၶႂ်ႈႁႂ်ႈပိူၼ်ႈၵိူတ်ႇတိၵ်းတိၵ်း ဢမ်ႇၸႂ်ႈ။ ၼႆႉၸင်ႇတေၵိုင်ႇတၢၼ်ႇဝႃႈ ပဵၼ်ထမ်ႇမၵထိၵဝႃႈ။ ၸင်ႇဝႃႈ ဢဝ်ၸႂ်တၵႃႇၵေႃႈ ဢမ်ႇလႆႈဝႃႈ။ မၢင်မဵဝ်းၵေႃႈ လူဝ်ႇဝႃႈသိုဝ်ႈသိုဝ်ႈ ယႃႇပေၽႃႇ ၽႃႇမႆႉ ယႃႇပေဝေႉတႃဝႃႈ။ ပေႃးဢမ်ႇၸႂ်ႈ မၼ်းဢမ်ႇႁူႉလူးၼေႃႈ၊ ပေႃးဢမ်ႇတွႆႇဢဝ် မၼ်းဢမ်ႇမေႃၼၼ်ႉၼႃႇၼေႃႈ။ ပဵၼ်ၸိူင်ႉၼၼ်ဝႃႈ။ ပေႃးတေႁဵတ်းတၢင်းလီၼႆႉ ယႃႇပေၵူဝ်ဝႃႈ။ ပေႃးတေႁဵတ်းတၢင်းလီၼႆႉ ယႃႇပေၵၢၼ်ႉဝႃႈ။ တေထၢမ်တၵႃႇႁဝ်းၶဝ်လူး၊ ၵူဝ်ဢမ်ႇၵူဝ် ပေႃးတေႁဵတ်းၵမ်းၼႆႉ တေၵူဝ်ဢမ်ႇၵူဝ်၊ ဢမ်ႇၵူဝ်ၼေႃႈ။ ၵူႈၵေႃႉဢမ်ႇၵူဝ်ၼေႃႈ။ ၵမ်းၼႆႉ ပေႃးတေႁဵတ်းတၢင်းလီလူး ၸင်ႇတေၵၢၼ်ႉဝႃႈ၊ ဢမ်ႇၵၢၼ်ႉၼေႃႈ။ ၵၢၼ်ႉမိူဝ်ႈလူတႄႉ ပဵၼ်ႁိုဝ်ၵေႃႈပဵၼ်ၼႆၼေႃႈ။ ၽူၼ် 9 ပီတႄႉ ဢူဝ်ႇၶေႇယူႇၼႆၼေႃႈ။ ပဵၼ်သင် ၽူၼ် 9 ပီၼႆႉ ၵမ်းပေႃးၽူၼ်ၵၢင်ပီ ဢမ်ႇတူၵ်းတႄႉ ဢမ်ႇပေႃးၶႅမ်ႉဢႃႈၼေႃႈ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ဢၢၼ်းဝႆႉဝႃႈ တေသဵင်ႈဢၼ်မွၵ်ႈၵႃႈ ၼမ်ၼမ်ၵေႃႈ မွၵ်ႈ 50 100 ၼႆၵႂႃႇ ၼႆ ႁဵတ်းၵႂႃႇႁဵတ်းမႃး မၼ်းၸႂ်ႈလူးၼႆ 400 500 ဢလူဝ်ႇ ႁဵတ်းပဵၼ်ၼမ်လႄႈၼႆ ၵမ်းႁဵတ်းၵႂႃႇႁဵတ်းမႃး မႃးၵႆ မႃးၸမ်လႆႈယဝ်ႉမၼ်းၼႃႇၼေႃႈ။ ၽူၼ်ၵၢင်ပီၵေႃႈ ဢမ်ႇပေႃးၶႅမ်ႉဢႃႈ ပေႃးၸိူင်ႉၼၼ်တႄႉ ထိုင်ဝၢႆးလိုၼ်းသုတ်းမႃးၼႆၵေႃႈ ႁဝ်းဝႃႈ ၼိုင်ႈ ယႃႇပေၵူဝ်၊ သွင် ယႃႇပေၵၢၼ်ႉ၊ သၢမ် ယႃႇပေၶၢၼ်ႉဝႃႈ။ ပေႃးတေႁဵတ်းတၢင်းလီ ပိူၼ်ႈတေမႃးႁဵတ်းၵၢၼ်လီၵုသူဝ်ႇ ပိူၼ်ႈတေမႃးၵေႃႇၵွင်းမူးသေႇတီႇဝႃႈ ႁဝ်းဢွၼ်ၵၼ်မႃးၸွႆႈဝႃႈၼႆ ၶၢၼ်ႉၵေႃႈ လူဝ်ႇၼႅတ်ႈလုၵ်ႉၵမ်းလဵဝ်ဢႃႈ။ ယႃႇပေဝႃႈ ၵမ်းမိူဝ်ႈၼႆႉ ၵဝ်ၼွၼ်းၵမ်းမိူဝ်ႈႁိုဝ်ၼႃႇၼႆ ယႃႇပေႁဵတ်းၸိူင်ႉၼၼ်ဝႃႈ။ ပေႃးတေႁဵတ်းတၢင်းလီၼႆ လူဝ်ႇ ယႃႇပေၶၢၼ်ႉ။ ယဝ်ႉၵေႃႈ ပေႃးတေႁဵတ်းတၢင်းလီၼႆ ယႃႇပေလိုမ်းဝႃႈ။ ပေႃးတေႁဵတ်းတၢင်းလီၼႆ ယႃႇပေဢၢႆဝႃႈ။ ပေႃးတေႁဵတ်းတၢင်းလီၼႆ ယႃႇပေထိူင်းဝႃႈ။ လိူၼ်ၼိုင်ႈယဝ်ႉလိူၼ်ၼိုင်ႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ လိူၼ်ၼႆႉဢမ်ႇတၼ်းၼႄႇ လူဝ်ႇဢဝ်ၶဝ်ႈၶႄႇ၊ လိူၼ်ၼႆႉဢမ်ႇတၼ်းၼႄႇ လူဝ်ႇၶၢႆၶဝ်ႈ၊ လိူၼ်ၼႆႉဢမ်ႇတၼ်းၼႄႇ လူဝ်ႇတီႇႁႆႈ ပေႃးလိူၼ်တေမႃးသမ်ႉ လူဝ်ႇၽဝ်ႁႆႈဢဝ်လူးၼႆ လူဝ်ႇၽဝ်သူၼ်ဢဝ်လူး။ ဢမ်ႇပေႃးတၼ်း ယႃႇပေႁဵတ်းၸိူင်ႉၼၼ်ၼႃႇ ယႃႇပေထိူင်းတိၵ်းတိၵ်းဢႃႈၼေႃႈ။ ပေႃးၶႂ်ႈႁဵတ်း ႁဵတ်းၵမ်းလဵဝ်ဢႃႈ၊ ၵမ်းမိူဝ်ႈၽုၵ်ႈတၢႆၵေႃႈယဝ်ႉဢႃႈ ဢမ်ႇလႆႈသင်မိူဝ်း။ ပေႃးတေႁဵတ်းၵၢၼ်တၢင်းလီၼႆႉ ယႃႇပေထိူင်းဝႃႈ။ ပေႃးတေႁဵတ်းၵၢၼ်မိူဝ်ႈၵၢၼ်ဢၼ်ဢမ်ႇလီၼႆႉ လူဝ်ႇၵူဝ်ဝႃႈ။ ပေႃးပိူၼ်ႈႁွင်ႉႁဝ်းမိူဝ်း ႁဝ်းမိူဝ်းၸူၼ်ပိူၼ်ႈၸွမ်းတၢင်း ၵႃးပိူၼ်ႈၵေႃႈမီးၼမ်လူး၊ ႁဝ်းမိူဝ်းၸူၼ်ပိူၼ်ႈ တီႈၵႄႇသုတ်းမၼ်း တေလႆႈငိုၼ်းမႃးၽွင်ႈယူႇ။ ဢၼ်ၼႆႉၼႆႉ လူဝ်ႇမေႃၵူဝ်ဢႃႈ၊ ပႄႉလီၵူဝ်ၼႆႉ လူဝ်ႇမေႃၵူဝ်ဢႃႈ။ ပေႃးတေႁဵတ်းတၢင်းမိူၵ်ႈၼႆႉ လူဝ်ႇမေႃၵၢၼ်ႉ၊ လူဝ်ႇမေႃၶၢၼ်ႉဢႃႈ။ ပိူၼ်ႈမႃးႁွင်ႉဝႃႈ ဢၢႆႈမိူဝ်း ႁဝ်းမိူဝ်းၵိၼ်လဝ်ႈ၊ ႁဝ်းမိူဝ်းႁႃပူႁႃပႃ၊ ႁဝ်းမိူဝ်းႁႃၵႂၢင်ႁႃၽၢၼ်း၊ ႁဝ်းမိူဝ်းဢႅဝ်ႇတၢင်းၼႆႉတၢင်းၼၼ်ႉ လူဝ်ႇမေႃၶၢၼ်ႉ ယႃႇပေၵႂႃႇ။ ၵွပ်ႈပိူဝ်ႈၼၼ် ၼႂ်းဝၼ်းမိူဝ်ႈၼႆႉ တေမႃးပၼ်သၽေႃးတြႃးၼၼ်ႉ ႁႂ်ႈပေႃးတိုၵ်းသူၼ်းတၵႃႇႁဝ်းၶဝ် တေလႆႈမႃးလူႇမႃးတၢၼ်း ၼႂ်းဝၼ်းမိူဝ်ႈၼႆႉ မႃးႁူမ်ႈၵၼ် ပၢင်းၸဝ်ႈသြႃႇႁဝ်းၶဝ် ၸဝ်ႈၸၢင်းႁဝ်းၶဝ် ၵူႈတီႈၵူႈတၢင်း ယဝ်ႉၵေႃႈ တၵႃႇႁဝ်းၶဝ် ဢွၼ်ၵၼ်မႃး ၼႆႉၵေႃႈ ၼင်ႇႁိုဝ်ပေႃးတေပဵၼ်ၼမ်ႉၼိုင်ႈၸႂ်လဵဝ်လႄႈ တိုၵ်းသူၼ်းႁႂ်ႈတၵႃႇႁဝ်းၶဝ် ပေႃးလႆႈလူႇလႆႈတၢၼ်း ၵၢၼ်လီၵၢၼ်ၵုသူဝ်ႇ ဢၼ်ဝႃႈၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈ လူဝ်ႇမီးငိုၼ်းၶမ်းၼမ်သင်ၵေႃႈ ႁိုဝ် ႁဵတ်းၵႂႃႇလွႆးလွႆး လႆႈႁဵတ်းလႆႈႁႃ မၼ်းၵေႃႈမီးလၢႆၸိူဝ်ႉလၢႆလွင်ႈလၢႆပိူင်။ ပိူၼ်ႈပေႃးလႆႈလူႇ တင်းဝၢၼ်ႈတင်းမိူင်းၼႆၵေႃႈ ပေႃးႁဝ်းတႄႇႁဵတ်းယဝ်ႉၵေႃႈ တီႈၼႆႈႁဝ်းၵေႃႈႁဵတ်းသုမ်ႉဝႆႉ တီႈႁိမ်းတၢင်းႁဝ်းၵေႃႈႁဵတ်းဝႆႉ ပေႃးမၢင်ၵေႃႉပိူၼ်ႈၸၢင်ႈၶဝ်ႈမႃးၵေႃႈ ပိူၼ်ႈၵေႃႈလူႇ ပႂ်ႉၵဵပ်းၸွမ်းတၢင်းၵေႃႈလႆႈ ႁိုဝ်ပဵၼ်ၵၢၼ်ၵုသူဝ်ႇတၢင်းလီ တင်းဝၢၼ်ႈတင်းမိူင်းၼၼ်ႉၼႃႇ ၵေႃႈၶႅၼ်းႁႃတီႈဝႃႈဢမ်ႇမီး။ ပေႃးၸိူင်ႉၼၼ်ၵေႃႈ မၼ်းတေၸဵဝ်းယဝ်ႉဝႆး။ ၵေႃႈယႃႇပေၵႂႃႇမၵ်းၶၢၼ်းၵၼ် ၵူၼ်းၼႂ်းဝၢၼ်ႈၼႂ်းၶူင်ၼႆႉ မိူဝ်းလူဝ်ႇလႆႈ ယႃႇပေဢဝ်လၢႆးသိုၵ်းဢႃႈၼေႃႈ လၢႆးၵုသူဝ်ႇၼႆႉ မၼ်းတေဢမ်ႇပဵၼ်ၵုသူဝ်ႇ။ ပေႃးလၢႆးသိုၵ်း ႁိူၼ်းၼႆႉ 10 သႅၼ် ႁိူၼ်းၼႆႉ 10 သႅၼ် ယႃႇပေႁဵတ်း။ ဢဝ်ၸေႇတၼႃႇပိူၼ်ႈဝႃႈ ပေႃးမီးၵဝ်ႉမီးငဝ်ႈမၼ်းယဝ်ႉၼႆၵေႃႈ လူင်းၶႃႈၼႆႉ ဢၼ်ၼႆႉ ပိူၼ်ႈၶႂ်ႈလူႇ 50,000 ၵေႃႈယဝ်ႉတႄႉ ပိူၼ်ႈၶႂ်ႈလူႇ 100,000 ၵေႃႈယဝ်ႉ ပိူၼ်ႈမီးသင် ပိူၼ်ႈၶႂ်ႈမႃးလူႇဝႃႇလူႇႁႅင်းၵေႃႈ ပွႆႇပိူၼ်ႈ။ ၶႂ်ႈလူႇၽိရမႄႇၼိုင်ႈထူင်ၵေႃႈ ဢမ်ႇပဵၼ်သင်၊ သၢႆးၼိုင်ႈလမ်းၵေႃႈ ဢမ်ႇပဵၼ်သင်။ ၵၢၼ်လီၵုသူဝ်ႇၼႆႉ ယႃႇပေၵႂႃႇတဵၵ်းတဵင်ၵၼ်၊ ယႃႇပေၵႂႃႇၶၢၼ်းၵၼ်။ ၵၢၼ်ဢၼ်ႁဵတ်းၵၢၼ်လီ ၵၢၼ်ဢၼ်ၼၼ်ႉတႄႉၵေႃႈ ႁဝ်းၵေႃႈ ႁူႉဝႃႈ ၼမ်ႉၸႂ်ၵေႃႉလႂ်ၵေႃႉၼၼ်ႉၵေႃႈ မီးယူႇ ၵူႈၵေႃႉၵူႈၵူၼ်း။ လႄႈ ၸူဝ်ႈႁဝ်းတေႁဵတ်းပဵၼ်သေတီႇၵွင်းမူး တေႁဵတ်းဝတ်ႉဝႃးၽႃသိူဝ်ႇၼိုင်ႈလင်ၼႆႉ ဢမ်ႇငၢႆႈငၢႆႈ။ ပေႃးဢမ်ႇမီးၽူႈဢွၼ်ႁူဝ်တႄႉတႄႉၼႆ ၵေႃႉလႂ်ၵေႃႈၵူဝ်။ ၵူၺ်းၵႃႈ ၸဝ်ႈႁဝ်းၵေႃႈ ပၼ်ႁႅင်းယူႇဝႃႈ ယႃႇပေၵူဝ် မၼ်းတိုၼ်းပဵၼ် မၼ်းတိုၼ်းတေပဵၼ်မႃး မၼ်းတိုၼ်းတေႁိူဝ်ႈႁိူင်းမႃး။ ယုမ်ႇယမ်ဝႃႈ ပေႃးသေတီႇၵွင်းမူးႁဝ်း ဢွၵ်ႇမႃးယဝ်ႉၼႆတႄႉၵေႃႈ ဝၢၼ်ႈႁဝ်း ၶူင်ႇႁဝ်းၼႆႉၵေႃႈ ဢီႈသင်ၵေႃႈ မၼ်းတေတဵမ်ထူၼ်ႈမႃး ၵူႈၸိူဝ်ႉၵူႈလွင်ႈ တၢင်းၵႂႃႇတၢင်းပႆၼႆသင် ၼေႃႈ ၼိုင်ႈမႃးသွင်မႃး လွင်ႈၵူႈၸိူဝ်ႉၵူႈသမ်ႇသႅၼ်းပိူင် မၼ်းတေလီလိူဝ်သေဢွၼ်တွၼ်း လိူဝ်သေၵဝ်ႇထႅင်ႈ။ ႁဵတ်းၵေႃႈ ႁဵတ်းႁႂ်ႈႁၼ်မၼ်းႁၢင်ႈလီလီ ငၢမ်းငၢမ်း ႁဵတ်းလွႆးလွႆး ယႃႇပေႁဵတ်းၵုၵ်ႉၵၢၵ်ႈ။ ဢဝ်သလၢင်ၶႅမ်ႉၶႅမ်ႉမႃးတူၺ်း ယဝ်ႉၵေႃႈ ၵူၼ်းႁဝ်းၵေႃႈ လူဝ်ႇတူၺ်းၸွမ်း။ ၼႂ်းၵွင်းမူးၼႆႉ ပေႃးပိူၼ်ႈႁဵတ်းပဵၼ် မၼ်းတေမီးပဵၼ်လဵမ်ႈပဵၼ်လဵမ်ႈၼေႃႈ ပဵၼ်လွၵ်းပဵၼ်လွၵ်း လူဝ်ႇလႆႈတူၺ်းၸေႈမၼ်းသိုဝ်ႈသိုဝ်ႈ ယႃႇပေမၼ်းပိူင်ႈ ၽၢႆႇသၢႆႉၽၢႆႇၶႂႃ ၸိူင်ႉၼႆ တူၺ်းသိုဝ်ႈသိုဝ်ႈ။ မၢင်ပွၵ်ႈ ပေႃးၶဝ်ႁဵတ်း မၼ်းၵႆႉပိူင်ႈ လဵမ်ႈမၼ်း ၸၢႆႉၵႂႃႇၸၢႆႉမႃး ၸိူင်ႉၼႆၼႆႉ ပေႃးႁဝ်းတူၺ်းၼႆ ႁိုင်သိုဝ်ႈသႅတ်ႉၵႂႃႇမၼ်းလူး။ ပေႃးပဵၼ်ၼၼ်မႃး လုၵ်ႈႁဝ်းလၢၼ်ႁဝ်း ဢၼ်တေၵိူတ်ႇမႃးတၢင်းၼႃႈၼႆႉ မၼ်းတေႁၢင်ႈလီႁၢင်ႈလဝ်းဢႃႈၼေႃႈ။ ပေႃးၶႂ်ႈႁၼ်ၵူၼ်းႁၢင်ႈလီႁၢင်ႈလဝ်းၼႆႉ လူဝ်ႇမႃးဝၢၼ်ႈလၵ်းၼႆႉ။ သေတီႇၵွင်းမူးၶဝ် ႁၢင်ႈလီႁၢင်ႈလဝ်းလႄႈ ပေႃးၶႂ်ႈႁၼ်ၵူၼ်းႁၢင်ႈလီႁၢင်ႈလဝ်း ၼမ်ႉၸႂ်လီၼမ်ႉၸႂ်ငၢမ်းၼႆႉ လူဝ်ႇမႃးဝၢၼ်ႈလၵ်းၼႆႉ။ ယႃႇပေပူၼ်ႉၵႂႃႇတၢင်းၵေးသီးၼႆႉ ႁႂ်ႈမႃးၶၢင်ႉဝၢၼ်ႈလၵ်းၼႆႉ ၼေႃႈ ႁႂ်ႈမႃးဝႆႈသႃ ပေႃႈလဵင်ႉလၢဝ်းပၢၼ်ႇၼႆႉသင်ၼေႃႈ မႄႈလဵင်ႉလၢဝ်းပၢၼ်ႇၼႆႉသင် လူဝ်ႇၵႂႃႇႁႃၼေႃႈ။ ပေႃႈလဵင်ႉႁိုင်မႃးၶွၼ်ႈဝၢၼ်ႈလၵ်းႁဝ်းၼႆႉၼေႃႈ၊ မႄႈလဵင်ႉၼႆႉၵေႃႈ ႁိုင်မႃးၶွၼ်ႈဝၢၼ်ႈလၵ်းႁဝ်းၼႆႉၼေႃႈ။ ဝၢဝ်ႇၵေႃႈ ဢမ်ႇလူဝ်ႇၵႂႃႇႁႃသၢဝ်ဢႃႈ ႁႂ်ႈသၢဝ် မႄႈလဵင်ႉမႃးႁႃဝၢၼ်ႈလၵ်းၼေႃႈ။ ပေႃးပဵၼ်ၼၼ် ဢၼ်ႁဝ်းဝႆႈႁဝ်းသႃ ဢၼ်ႁဝ်းၵူဝ်းၵႆႇၵေႃႈ လူဝ်ႇႁိုင်ႁၢင်ႈလီလီ။ သဵၼ်ႈတၢင်းသၢႆတၢင်း ဢၼ်ႁဝ်းတေၶဝ်ႈမႃး ၼႂ်းဝၢၼ်ႈၼႂ်းၶူင်ႇ ဢၼ်ႁဝ်းတေၶဝ်ႈမႃးၼၼ်ႉၼႆၵေႃႈ ၸွမ်းႁူဝ်ႉၸွမ်းသင်ႁဝ်းၼႆႉ ပၼ်တိၵ်းတိၵ်းတၢင်းၼႆႉ ယႃႇပေၵႆႉလွမ်ႉႁူဝ်ႉတိၵ်းတိၵ်း။ ၵမ်းပေႃးၵႂႃႇတူၺ်းပူႇမေႃသြႃႇဝႃႈ ဢႅဝ်သူၸဵပ်းၼႆႉ သူဢဝ် သူလွမ်ႉႁူဝ်ႉဢွၵ်ႇတၢင်း လႆႈထွတ်ႇဢွၵ်ႇၼႃႇ။ မၼ်းၵေႃႈဢမ်ႇၶႂ်ႈထွတ်ႇလူး ၼေႃႈ။ လွမ်ႉ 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 လွမ်ႉဢွၵ်ႇတၢင်းတိၵ်းတိၵ်းၼႃႇ။ ႁဵတ်းၵႂႃႇႁဵတ်းမႃး ၼွင်ႁူၺ်ႇၼိုင်ႈ မၼ်းပဵၼ်ပဵၼ်ၶိုင်ႈလူးၼေႃႈ။ ၵမ်းပေႃးယဝ်ႉ မၼ်းလီၼၼ်ႉၼႃႇ။ သဵၼ်ႈတၢင်းႁဝ်းၵေႃႈ ႁိုင်ၶဝ်ႈငၢႆႈငၢႆႈ၊ ၵူၼ်းၵေႃႈတဵဝ်းၵေႃႈလီ ၽီၵေႃႈတဵဝ်းၵေႃႈလီ၊ ပိူၼ်ႈမႃးၵေႃႈ ပိူၼ်ႈလူမ်ဢူမ် လူမ်ဢူၵ်းလူမ်ၸႂ်။ ပေႃးဝႃႈ တီႈၵႂႃႇတီႈမႃးႁဝ်း ၼႂ်းသဵၼ်ႈတၢင်းသၢႆတၢင်းႁဝ်း ဢၼ်လႂ်ၵေႃႈ ပိူၼ်ႈလွမ်ႉ လွမ်ႉ လွမ်ႉဢွၵ်ႇမႃးတိၵ်းတိၵ်းၼႆႉ မၢင်ပွၵ်ႈ ၵႃးၵၼ်ဝႄႈဢမ်ႇလႆႈဢႃႈ။ ပေႃးဝႄႈဢမ်ႇလႆႈ ပေႃးပိူၼ်ႈမႃးလႄႈ ပေႃးမၼ်းပဵၼ်သင်မႃးၼႆႉ ပေႃးပိူၼ်ႈမႃး ပိူၼ်ႈၵႂႃႇ ပိူၼ်ႈမႃး ဢမ်ႇၵႂႃႇငၢႆႈမႃးလူင် ဝႃႈပိူၼ်ႈဢမ်ႇၶႂ်ႈမႃး။ ၵူၼ်းၵေႃႈမိူၼ်ၵၼ် ၽီၵေႃႈမိူၼ်ၵၼ်။ ႁႂ်ႈႁဝ်းဝႆႉၸႂ်ၵႂၢင်ႈၵႂၢင်ႈ ႁၢင်ႈလီႁၢင်ႈငၢမ်း ၵွပ်ႈပိူဝ်ႈမၼ်းဢမ်ႇၸၢင်ႈဢဝ်ၵႂႃႇတၢင်းလႂ်ၼႃႇၶႃႈ။ မိူၼ်ၼင်ႇၸဝ်ႈသြႃႇႁဝ်းၶဝ်ဝႃႈတႄႉၵေႃႈ ၶႂ်ႈႁႂ်ႈမၼ်းပဵၼ်ယူႇ 49 45 ပေၼႆၶႃႈၼေႃႈ။ ၸဝ်ႈသြႃႇႁဝ်းၶဝ်ဝႃႈ တၢင်းသုင်ၼေႃႈ။ ၶႅၼ်းၶႅမ်ႉ 45 ၼၼ်ႉၼႃႇ။ တၢင်းသုင်မၼ်း 45 ပေ။ ပေႃးဝႃႈတၢင်းသုင် 45 ပေတႄႉၵေႃႈ ႁဝ်းဝႃႈတၢင်းၵႂၢင်ႈမၼ်းၼႆႉ တေမီးမွၵ်ႈၵႃႈ 20 ပေ ၸိူင်ႉၼႆၼေႃႈ။ မွၵ်ႈၵႃႈၼၼ်ႉၼႃႇ မၼ်းတေပဵၼ်ၼိုင်ႈပုၼ်ႈသၢမ်ပုၼ်ႈ။ ပေႃးမၼ်းပဵၼ် ၸေႇတီႇၵွင်းမူးမူၺ်ႇတေႃႇႁူဝ်လိုၵ်းၼႆႉ မၼ်းပဵၼ်ၼိုင်ႈလႄႈသၢမ်။ ပေႃးပဵၼ်ၸေႇတီႇဢၼ်တီႈပွင်ႇမၼ်းၼႆႉတႄႉၵေႃႈ မၼ်းတေပဵၼ်ၼိုင်ႈလႄႈသွင်။ မွၵ်ႈၵႃႈၼၼ်ႉ ၶႂ်ႈၸပ်းဢႃႈ 45 ပေၵေႃႈ ပေႃးႁဝ်းၵႂႃႇတူၺ်းတီႈမိူဝ်ႈၸဝ်ႉတႄႉ ပေႃးမၼ်းမုင်ႈတူၺ်းၼႂ်းၵွင်းတၢင်းပုၼ်ႉၼႆႉ လႄႈၵွင်းမူးတၢင်းပုၼ်ႉၼႆႉ ႁၼ်ၵၼ်လီလီ၊ ၵွင်းမူးတၢင်းၼႆႉၵေႃႈႁၼ်။ ဢၼ်ၼၼ်ႉၵေႃႈ တေပဵၼ်လႆႈယူႇၼေႃႈ၊ ဢမ်ႇပဵၼ်လႆႈၵေႃႈ ပေႃးမႃးဢုတ်ႇ ပေႃးမႃးထိုင်ဢဝ်ၼႆၼေႃႈ။ ၵူၺ်းၵႃႈ မၼ်းယၢပ်ႇတႄႉ မၼ်းတေလႆႈၶၢႆႉတီႈမၼ်းဢိတ်းၼိုင်ႈၼေႃႈ။ ၼေႃႈ တၵႃႇၶဝ် ၸဵၼ်းၸႃးတူၺ်းလီလီ မိူဝ်ႈလဵဝ်ၼႆႉ ႁဝ်းယူႇတီႈသုင်ၼႃႇၼေႃႈ။ ဢၼ်ၼႆႉတႄႉ ၸႂ်ၵေႃႈဢဝ် ဝဝ်ၵေႃႈပႅတ်ႈ။ ၵေႃႈၼႆ ပေႃးၵွင်းမူးႁဝ်းသမ်ႉ ၵႂႃႇယူႇတီႈႁူၺ်ႈၸိူင်ႉၼၼ် ၽူၼ်မႃးလႄႈသင် ၶႅပ်းတိၼ်ၶႅပ်းသင်ႁဝ်းၼႆႉ ပေႃးမၼ်းၽူၼ်တူၵ်းမႃးၼႆႉ မၼ်းၸွင်ႇမၼ်းႁၢင်ႈလီ ဢမ်ႇႁၢင်ႈလီ။ ၼမ်ႉဢၼ်ဝူၺ်ႇဢၼ်ႁၢင်ႈ မၼ်းတေလႆလူင်းၵွင်းမူးမူတ်းၼႃႇ။ မၼ်းယူႇတႅမ်ႇလိူဝ် ဢၼ်တီႈႁဝ်းၼင်ႈမိူဝ်ႈလဵဝ်ၼႆႉ။ ၵမ်ႈၼမ်တႄႉၵေႃႈ ၵွင်းမူးၼႆႉ ပိူၼ်ႈၵႆႉဝႆႉတၢင်းလင်ၽြႃး၊ ပိူၼ်ႈဢမ်ႇပေႃးဝႆႉတၢင်းၼႃႈ။ တၢင်းၼႃႈမၼ်းသမ်ႉၶႂ်ႈတႅမ်ႇဢိတ်းၼိုင်ႈ ၸဝ်ႈသြႃႇႁၼ်ထိုင်တႄႉ။ ပေႃးတၢင်းၼိူဝ်တႄႉ သႃႇယႃႇ ဢၼ်ၼႆႉ ပေႃးပိူၼ်ႈတေမႃးဝႆႈၵွင်းမူးၼႆႉ တေႁဵတ်းၸိူင်ႉႁိုဝ်ၼႆ တီႈၼႆႈၵေႃႈ ဢမ်ႇမီးၵႃးတီႈဝႆႉ တီႈလႂ်ၵေႃႈယၢပ်ႇ။ ယဝ်ႉၵေႃႈ မၼ်းသမ်ႉတႅမ်ႇဝႆႉဢိတ်းၼိုင်ႈ။ သင်မၼ်းပဵၼ်လႆႈၼႆ ၼိူဝ်လွႆသုင်သုတ်းပုၼ်ႉဢႃႈၼေႃႈ။ ႁႅင်းႁဝ်းတႄႉ ႁဝ်းဢမ်ႇမီးလႆႈၼေႃႈ။ ပေႃးၶုၼ်သဵတ်ႈၸႃး ဢမ်ႇလူင်းမႃးၸွႆႈႁဝ်းတႄႉ ပေႃးဢမ်ႇၸႂ်ႈၵေႃႈ ၶုၼ်ႁေႃၶမ်းမိူင်းထႆး ဢမ်ႇဝိၼ်မႃးတႄႉၵေႃႈ ဢမ်ႇငၢႆႈငၢႆႈၼေႃႈ။ ပေႃးၶုၼ်ႁေႃထႆး ၶုၼ်ႁေႃၶမ်းမိူင်းထႆး ဝိၼ်မႃး လၢႆပၢၵ်ႇလၢႆႁဵင်တႄႉၵေႃႈ ထိုင်ယူႇ ပၢႆလွႆတႄႉ။ ၵေႃႉလႂ်ၵေႃႉၼၼ်ႉၵေႃႈ သူးတွင်းဝႆႉၸႂ်လီလီငၢမ်းငၢမ်းၼႆ သူးတွင်းႁင်းၽႂ်ႁင်းမၼ်းဢေႃႈ။ ႁႂ်ႈပေႃးလႆႈဢွင်ႇၵႂႃႇ ၵေႃႉလႂ်ၵေႃႉၼၼ်ႉ ႁဵတ်းသင်ၵေႃႈ ႁႂ်ႈမၼ်းပေႃးၶိုၼ်ႈ ၵေႃႇသင်ႁႂ်ႈမၼ်းပေႃးမၢၼ်ႇ ၼေႃႈ။ သူးတွင်းႁင်းၽႂ်ႁင်းမၼ်းၼႃႇ လႄႈ ၵွင်းမူးသေႇတီႇႁဝ်း မၼ်းတေၸဵဝ်းယဝ်ႉ။ ဢမ်ႇၸႂ်ႈဝႃႈ ၼႂ်း 2 ဝၢၼ်ႈ 2 ဝၢၼ်ႈ 2 ၶူင်ႇၼႆႉၵူၺ်း ဢၼ်တီႈႁဝ်းတေဢွၼ်ၵၼ်ႁဵတ်းၵႂႃႇ လၢႆဝၢၼ်ႈလၢႆမိူင်းၵေႃႈ ပိူၼ်ႈတေမႃးၸွႆႈယူႇ။ ဢၼ်ႁဝ်းတႄႉၵေႃႈ ႁဝ်းဢဝ်ဝႃႇဢဝ်ႁႅင်းႁဝ်းႁဵတ်း ႁဝ်းတီႇတႃ ႁဝ်းတီႇတႃတီႇတၢင်းႁဝ်း ႁဝ်းပဵၼ်လႆႈၵႃႈႁိုဝ် ႁဝ်းၸွႆႈဝႃႇၸွႆႈႁႅင်းႁဝ်းလႆႈၵႃႈႁိုဝ် ႁဝ်းၸွႆႈငိုၼ်းႁဝ်းလႆႈၵႃႈႁိုဝ်ၼႆၵေႃႈ ၸွႆႈၵၼ်။ မၼ်းၵေႃႈတေဢွင်ႇမႃးၵူၺ်း ယႃႇပေၸႂ်တူၵ်းၼႃႇ။ မၼ်းတေဢွင်ႇၵူၺ်း။ ၸဝ်ႈသြႃႇႁဝ်းတေပၼ်ႁူမ်ႈမၢၼ်ႈ ဢဝ်မႃး ဢဝ်ထူင်မႃး ပဵၼ်ငဝ်ႈဝႃႈၼၼ်ၼႃႇ။ ႁဝ်းၵေႃႈ ႁဝ်းလူဝ်ႇပၼ်ၼႆဝႃႈၼႃႇ။ ပၼ်ႁူမ်ႈမၢၼ်ႈမၼ်း မၼ်းတေလႆႈၼမ်ၼႂ်းၼႆႉ ပၢၵ်ႇပုၼ်ႈၼေႃႈ။ မႃးၸွႆႈၵၼ် မၼ်းပေႃးလႆႈဢွင်ႇမိၼ်ၵႂႃႇ။ လူႇႁူမ်ႈမၢၼ်ႈ တၵႃႇႁဝ်းၶဝ် ဢွၼ်တၢင်း ၵမ်းၸဝ်ႈၼႆႉဝႃႈ ၶေႃးၵၼ်ၼႆႉ မၼ်းၸူၵ်းႁိပ်ႈပွၵ်ႈၼႆႉ ဝႃႈ ၶွင်မုၼ်ၸဝ်ႈၼႆႉ ဢဝ်မႃးလႄႈ တီႈၼၼ်ႈ ဢဝ်မႃးတၵႃႇ ၵမ်းတၵႃႇၵွတ်ႇဢဝ်ၼေႃႈ လူဝ်ႇပၼ်တၵႃႇၽွင်ႈဢႃႈ။ တႃႇႁေႃးတြႃးတီႈပုၼ်ႉမႃး ပိူၼ်ႈလူႇမႃးၵေႃႈ မႃးလူႇ ပိူၼ်ႈသမ်ႉလူႇၽြႃးသႅင်မိူင်းၵုတ်ႈမႃးဝႃႈ။ မႃးႁပ်ႉ ဢဝ် ဢၼ်ၼႆႉ ႁူမ်ႈလူႇၸွမ်းၼေႃႈ၊ ၸဝ်ႈယူႇႁူမ်ႈလူႇၸွမ်း ႁႂ်ႈလႆႈပဵၼ်ၸိူဝ်ႉပဵၼ်ၽၼ်းၵႂႃႇ ႁႂ်ႈလႆႈၸဵဝ်းဢွင်ႇဝႆးဝႆးၼေႃႈ။ ၼေႃႈ ပၼ် ဢဝ် လႄႈ သႃႇထု သႃႇထု သႃႇထု။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းလႆႈမႃးလူႇမႃးတၢၼ်း ဢၼ်ႁဝ်းႁႃငိုၼ်းႁႃၶမ်း ႁဵတ်းႁႆႈႁဵတ်းသူၼ်ႁဵတ်းၼႃးၼေႃႈ မီးၸေႇတၼႃႇၸိုၼ်ႈပွတ်ႇၶၢဝ်သႂ် ဢၼ်ၼႆႉပိူၼ်ႈႁွင်ႉဝႃႈ ၸိူဝ်ႉၽၼ်းဝႃႈ တၵႃႇႁဝ်းၶဝ်ဝႃႈ ၸိူဝ်ႉၽၼ်းလီဝႃႈ။ ၵူၺ်းၵႃႈ ႁဝ်းႁဵတ်းၵၢၼ်သင်ၵေႃႈယဝ်ႉ ယႃႇပေႁဵတ်းၵၢၼ်ဢၼ်ၽိတ်းသိၼ်ၽိတ်းထမ်းဝႃႈ။ ႁဵတ်းၸွမ်းဝႃႇၸွမ်းႁႅင်းႁဝ်း ပုၵ်ႇသွမ်ႈၸွမ်းဝႃႇၸွမ်းႁႅင်းႁဝ်း ႁဝ်းၵႂႃႇဢဝ်ဢႃႇယုဢသၢၵ်ႈသၢႆၸႂ်ပိူၼ်ႈ ၵႂႃႇၵႃႉယႃႈမဝ်းၵမ် ၵႂႃႇၵႃႉယႃႈၽိၼ်ႇယႃႈဝိူဝ်ႈ ၸိူဝ်းၼႆႉတႄႉ မၼ်းတေပဵၼ်ၸိူဝ်ႉၽၼ်းလီဝႃႈ။ ၵွပ်ႈပိူဝ်ႈၼၼ် တၵႃႇႁဝ်းၶဝ် လႆႈႁဵတ်းၵၢၼ်လီၵုသူဝ်ႇ ႁွင်ႉဝႃႈ ၸိူဝ်ႉၽၼ်းလီၼႆႉၵေႃႈ ႁႂ်ႈမၼ်းမီးဝႃႈ။ ၵေႃႈၼႆ ၸိူဝ်ႉၽၼ်းလီမီးသေတႃႉၼႆႉၵေႃႈ ႁဝ်းသမ်ႉတေလႆႈလိူၵ်ႈဝၢၼ်ႇၺႃးတီႈၼႃးလီၼင်ႇၵဝ်ႇဝႃႈ။ ၼႃးလီသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ တင်းမူတ်းၼႆႉ မီးယူႇပႅတ်ႇလွၵ်းဝႃႈ။ ၼႃးလီၼၼ်ႉ ၼႃးလီသႃႇသၼႃႇပႅတ်ႇလွၵ်းၼႆႉ ပဵၼ်ႁိုဝ်ၼႆ ၵူၼ်းဢၼ်ၶတ်းၸႂ်ႁဵၼ်းပရိယတ်ႉလႄႈသင် ပတိပတ်ႉလႄႈသင် ဢၼ်ႁဝ်းႁူမ်ၸူမ်းယူႇၼႂ်းသႃႇသၼႃႇပုတ်ႉထၵႂၢမ်းတြႃးပဵၼ်ၸဝ်ႈ ဢၼ်ၼႆႉ ၼႃးလီ။ ယဝ်ႉၵေႃႈသင် ၼႃးလီ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ။ ဢၼ်တီႈၽူႈၵျၢင်ႉတိုဝ်းၵမ်တြႃးလႄႈသင် ဢၼ်ၽူႈႁဵၼ်းပရိယတ်ႉတိ ႁၵ်ႉသႃႇသၼႃႇၽြႃးပဵၼ်ၸဝ်ႈၼၼ်ႉ ပွင်ႇဝႃႈပဵၼ်ၼႃးလီလိၼ်လီဝႃႈ။ ၵေႃႈလႄႈ ပေႃးၺႃးၼႃးလီလိၼ်လီယဝ်ႉၼႆၵေႃႈ ၼင်ႇႁိုဝ်လႄႈ ၽူၼ်ၵဝ်ႉပီပေႃးတေလီ ပိူၼ်ႈတဵၵ်းၶၢၼ်းၵၼ် ဢဝ်ဢႃႇၼႃႇဢမ်ႇၼၢတ်ႈလႄႈ ယွၼ်းၵၼ်ႁိူၼ်းၼႆႉၵၼ်ၼႆႉ မၼ်းမီးဢဝ်တၢမ်ၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ် တၵႃႇၶဝ် ၵူႈႁေႃၵူႈႁိူၼ်းၼႆလႄႈ ၽႂ်မၵ်ႉ ဝႃႈမႃးလႆႈၵႃႈႁိုဝ်ၼႆၵေႃႈ ဢဝ်တၢမ်ၸေႇတၼႃႇ ဢၼ်ၼႆႉၸင်ႇတေႁွင်ႉဝႃႈ ၽူၼ်ၵဝ်ႉပီၵေႃႈလီဝႃႈ ၽူၼ်ၵၢင်ပီၵေႃႈလီ ဢၼ်ဝႃႈၼၼ်ႉ ႁဝ်းႁဵတ်းၼၼ် ဢၢပ်ႈတေသဵင်ႈၵႃႈၼႆႉၵႃႈၼႆႉ ၵူၺ်းၵႃႈ ပေႃးမၼ်းသဵင်ႈၼမ် သဵင်ႈၼမ်မႃးတိၵ်းတိၵ်းၼႆ ႁဝ်းသမ်ႉၵူဝ်မႃးလွႆးလွႆး ႁဝ်းဢမ်ႇၶႂ်ႈၶၢမ်ႇလႄႈ ႁဝ်းဢမ်ႇႁတ်းမႃးယဝ်ႉၼႆ ပဵၼ်ၸိူင်ႉၼၼ်ယဝ်ႉၸိုင်ၼႆ ၽူၼ်ၵၢင်ပီၵေႃႈ ဢမ်ႇပေႃးလီဝႃႈ။ မၼ်းၶႂ်ႈပဵၼ်ႁိုဝ် ၶႂ်ႈဢွၵ်ႇၵေႃႈယဝ်ႉ ၶႂ်ႈ 10 ပီၵေႃႈယဝ်ႉ 10 ပီယဝ်ႉၵေႃႈ ပွႆႇမၼ်းၼႃႇ၊ 20 ပီယဝ်ႉၵေႃႈ ပွႆႇမၼ်းၼႃႇ၊ ဝႆႉၸႂ်လီလီငၢမ်းငၢမ်းၼႆလႄႈ ႁူမ်ႁူမ်ၸူမ်းၸူမ်းၼႆ ႁဵတ်းၵႂႃႇၼႆ ၸင်ႇတေဝႃႈ ၽူၼ်ၵၢင်ပီၵေႃႈလီဝႃႈ။ ၽူၼ်ပၢႆပီၵေႃႈလီ။ သင်ဝႃႈ ႁဝ်းလႆႈႁဵတ်းလူႇႁဵတ်းတၢၼ်းယဝ်ႉၼႆ ႁဝ်းယႃႇပေယိူင်းဢၢၼ်းလူႇပၼ် ၸဝ်ႈလႂ်ပႃးလႂ်ၵေႃႉၼိုင်ႈၵေႃႉလဵဝ်၊ ႁဝ်းယိူင်းဢၢၼ်းလူႇပၼ်ထိုင် သင်ႇၶႃႇတင်းသဵင်ႈ၊ ယိူင်းဢၢၼ်းထိုင် သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းဝႃႈ။ ပေႃးႁဝ်းယုမ်ႇယမ်ပုၵ်ႉၵူဝ်ႇၼႆၸိုင် ပေႃးပုၵ်ႉၵူဝ်ႇၵေႃႉၼၼ်ႉ ထၢၵ်ႈၵႂႃႇလႄႈသင် ပုၵ်ႉၵူဝ်ႇၵေႃႉၼၼ်ႉလႄႈ ဝၢႆးမႃးလႄႈ ၸိုဝ်ႈသဵင်လူႉၵႂႃႇၼၼ်ႉလႄႈသင်ၼႆ ၸႂ်ႁဝ်းၸၢင်ႈတူၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၵၢၼ်လူႇၵၢၼ်တၢၼ်း တင်းပိုၵ်းတင်းမူတ်းတင်းသဵင်ႈၼႆႉ ႁႂ်ႈယိူင်းၸူးသင်ႇၶႃႇ ယိူင်းၸူးသႃႇသၼႃႇၽြႃးပဵၼ်ၸဝ်ႈ တိၵ်းတိၵ်းတႄႉ မၼ်းၽိတ်းပိူင်ႈ။ ၵွပ်ႈပိူဝ်ႈၼၼ် ပေႃးၼိုင်ႈ ၸိူဝ်ႉၽၼ်းလီ၊ သွင် ၽႅၼ်ႇလိၼ်လီ၊ သၢမ် ၽူၼ်ၵဝ်ႉပီၵေႃႈလီ၊ သီႇ ၽူၼ်ၵၢင်ပီၵေႃႈလီ၊ ႁႃႈ ၽူၼ်ပၢႆပီၵေႃႈလီ ၼႆၼႆႉ တၢၼ်ႇမၼ်းတေဢမ်ႇၶိုၼ်ႈမီးဢႃႈ မိူၼ်တၵႃႇႁဝ်းၶဝ် ပုၵ်ႇၶဝ်ႈၼၼ်ႉၼႃႇၼေႃႈ၊ ပုၵ်ႇၽၵ်းပုၵ်ႇယိူဝ်ႈၼၼ်ႉၼႃႇ။ ပေႃးၺႃးၽူၼ်လီ ၽူၼ်ၵဝ်ႉပီ ၵၢင်ပီ ပၢႆပီလီ ၼႃးၵေႃႈလီၵေႃႈ မၢၵ်ႈမိူဝ်ႈ ၶဝ်ႈၵေႃႈလႆႈၼမ်ၸႃႉ။ ၵၢၼ်ႁဵတ်းၵၢၼ်လီၵုသူဝ်ႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ ပေႃးမၼ်းပဵၼ်ၸိူင်ႉၼၼ် တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်းယဝ်ႉၼႆၸိုင် ၵၢၼ်ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ လေႃးၵီႇသမ်ႇပတ်ႉတိၵေႃႈလီ လေႃးၵုတ်ႉတရသမ်ႇပတ်ႉတိၵေႃႈလီ မၼ်းတိုၼ်းတေတဵမ်ထူၼ်ႈဝႃႈ။ ၶႂ်ႈပဵၼ်သင်ၵေႃႈတေပဵၼ်ဝႃႈ ၵူၺ်းၵႃႈ ယႃႇပေၶႂ်ႈၵိူတ်ႇဝႃႈ ၼေႃႈ။ ၵူၼ်းပိူၼ်ႈႁဵတ်းတြႃးၼႆႉ သမ်ႉၵူဝ်တေလႆႈၵိူတ်ႇဝႃႈ ၼႃႇ။ ၵူၺ်းၵႃႈ ယႃႇပေၵူဝ်တၢႆဝႃႈ၊ ၵူၺ်းၵႃႈ ယႃႇပေၵိူတ်ႇဝႃႈ။ လူဝ်ႇမႃးႁဵတ်းတြႃး ဢၼ်ဢမ်ႇၵိူတ်ႇၼၼ်ႉၼႃႇၼေႃႈ။ ပိူၼ်ႈမၼ်းၸင်ႇတေပူၼ်ႉလႆႈဝႃႈ။ ပေႃးပဵၼ်ၼၼ်မႃးၼႆ ႁႂ်ႈႁဝ်းမုင်ႈမွင်း ႁႂ်ႈႁဝ်းသူးတွင်းဢထိထၢၼ်ႇဝႃႈ ႁႂ်ႈၶဝ်လႆႈပူၼ်ႉတုၵ်ႉၶ လႆႈထိုင်သုၶ ၵတ်းယဵၼ် ႁႂ်ႈလႆႈႁွတ်ႈထိုင်ၼိပ်ႉပၢၼ်ႇသေၵမ်းၶႃႈ ၼႆၵေႃႈယဝ်ႉဢႃႈ။ ယႃႇပေၵႂႃႇသူးတွင်းဝႃႈ ႁႂ်ႈလႆႈႁၢင်ႈလီႁၢင်ႈငၢမ်း ႁႂ်ႈလႆႈမေးလဝ်း ႁႂ်ႈလႆႈၽူဝ်လဝ်း ယႃႇပေႁဵတ်းၼႃႇ။ လဝ်းၵေႃႈတုၵ်ႉၶၼႃႇ။ ႁႂ်ႈလႆႈပူၼ်ႉတုၵ်ႉၶ ထိုင်သုၶ ယဝ်ႉၵေႃႈႁွတ်ႈထိုင်ၼိပ်ႉပၢၼ်ႇၵေႃႈယဝ်ႉဢႃႈၼေႃႈ။ တၵႃႇႁဝ်းၶဝ်ၵူႈၵေႃႉ တၵႃႇၸၢႆးတၵႃႇယိင်းႁဝ်းၶဝ်ၵူႈၵေႃႉ လူဝ်ႇလႆႈမေႃသူးတွင်းၼၼ်ႉၼႃႇ။ သူးတွင်းပွတ်းပွတ်း ၵူၺ်းၵႃႈမၼ်းယမ်ယမ်ၼၼ်ႉၼႃႇၼေႃႈ။ ပူၼ်ႉတုၵ်ႉၶၼႆႉ ၵေႃႉလႂ်ဢမ်ႇၶႂ်ႈပူၼ်ႉၼႃႇ တုၵ်ႉၶၼႆႉ။ ထိုင်သုၶယဝ်ႉ ၵေႃႉလႂ်ၸင်ႇၶႂ်ႈထိုင် ၶႂ်ႈထိုင်ဢေႃႈမိူဝ်ႈ သွင်ဢၼ်ၼႆႉၵေႃႈ ၶႅမ်ႉဢမ်ႇယႃႇ ၼိပ်ႉပၢၼ်ႇၼေႃႈ ၶႂ်ႈမိူဝ်းဝႃႈ။ သမ်ႉဝႃႈဢမ်ႇမီးသင် ဢမ်ႇၶႂ်ႈမိူဝ်းယဝ်ႉတူၺ်းၼႆႉ။ ပူၼ်ႉတုၵ်ႉၶ ထိုင်သုၶ လႆႈႁွတ်ႈထိုင်ၼိပ်ႉပၢၼ်ႇဝႃႈ။ ၼိပ်ႉပၢၼ်ႇၼႆႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆဝႃႈ၊ ဢမတထၢတ်ႈဝႃႈ။ ဢမ်ႇမီးဢၼ်ၸဵပ်း ဢၼ်ၵူၼ်း ဢၼ်ၶိုၼ်ႈ ႁူၼူၵ်ႇ တႃမွတ်ႇ ဢမ်ႇမီးဢႃႈ၊ ဢဵင်ႇတဵင်ၵၼ်မူတ်းမူတ်းဢႃႈ၊ ဢမတဝႃႈ။ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈဝႃႈ။ ပေႃးၶႂ်ႈမိူဝ်း ပေႃးၶႂ်ႈႁူႉလွၵ်းလၢႆးမၼ်းၵေႃႈ ဝႃႈၶမ်ႈမႃးၼႃႇ တီႈ 6 မူင်း တေႃႇထိုင် 8 မူင်းဢႃႈၼေႃႈ။ ႁဝ်းတေဢွၼ်ၵၼ်ၼင်ႈတြႃး၊ ၸဝ်ႈသြႃႇၵေႃႈ တေပျႃးတြႃးၼႄ ပဵၼ်တီႈပွၵ်ႈၵမ်းထူၼ်ႈၼိုင်ႈ တီႈၸွင်ႁဝ်းၼႆႉ မႃးဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉ။ ၼင်ႇႁိုဝ်မၼ်းတေလီလႄႈ သွၼ်တွၼ်းလိူဝ်သေၵဝ်ႇၼၼ်ႉ တၵႃႇႁဝ်းၶဝ် လႆႈမႃးလူႇမႃးတၢၼ်း ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁႂ်ႈလႆႈၵုသူဝ်ႇၽွၼ်းလီ တီႈတၵႃႇႁဝ်းၶဝ် မီးၸႂ်ၸေႇတၼႃႇ ၸိုၼ်ႈပွတ်ႇၶၢဝ်သႂ် မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ ၵုသူဝ်ႇသၢမ်ပိူင်သၢမ်ပႃး တဵမ်တဵမ်ထူၼ်ႈထူၼ်ႈ လီလီငၢမ်းငၢမ်း ၼင်ႇဢၼ်လႆႈမႃးၵၢပ်ႈၶဝ်ႈသွမ်းၽၵ်းသွမ်းၼႆသင် လႆႈမီးပွႆႇၽႃႈဝၢင်းပႅတ်ႈၵၢၼ်ငၢၼ်းၼႆႉ လႆႈၶဝ်ႈႁွတ်ႈၸွတ်ႇထိုင်တီႈဝတ်ႉတီႈၼႆႈၼႆၵေႃႈ ႁႂ်ႈလႆႈပဵၼ်ၽြႃးၼႆႉ သွင်ၶမ်ႈ ၸူးယင်းတူၼ်တူဝ် ပေႃႈမႄႈဢွၵ်ႇသထႃးၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈယူႇလီၵိၼ်ဝၢၼ် ဢသၢၵ်ႈယၢဝ်းမီးႁႅင်း ၵိၼ်ၶဝ်ႈဝၢၼ် ၼၼ်ႉၵၢင်ၸႂ်မုင်ႈမွင်း သူးတွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉ လေႃးၵီႇသမ်ႇပတိၵေႃႈလီ လေႃးၵုတ်ႉတရသမ်ႇပတိၵေႃႈလီ ၼႆၵေႃႈ ႁႂ်ႈပေႃးပဵင်းဢူၵ်းပဵင်းၸႂ် မိူၼ်လင်လိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉ ဢမ်ႇႁၢတ်ႇ ဢမ်ႇၵၢတ်ႇ ဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။